မႂ်ႇသုင်ၶႃႈ မႂ်ႇသုင် တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ထိုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း၊ မႂ်ႇသုင်ပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႃးတူၺ်းပၼ် မၢႆၽူင်း ပေႃႈမႄႈပီႈၼွင်ႉၶဝ်ၵၼ်ၼေႃႈ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ မၢႆၽူင်းၼေႃႈ၊ ၵႂၢမ်းတႆးႁဝ်းတႄႉဝႃႈ မၢႆၸၢၵ်ႈလၢတ်ႈ၊ ၵႂၢမ်းထႆးသမ်ႉဝႃႈ เบอร์โทรศัพท์။ ပေႃးဝႃႈ ဝႃႈၸိူင်ႉႁိုဝ်ၵေႃႈယဝ်ႉ ပွင်ပွင်ၵၼ်ၵေႃႈယဝ်ႉၼႃႇၼေႃႈ။ လူဝ်ႇႁႂ်ႈၵႂၢမ်းပွင်ၵၼ်ၵူၺ်း၊ ၶႂ်ႈဝႃႈမၢႆၽူင်းၵေႃႈလႆႈ၊ ၶႂ်ႈဝႃႈမၢႆထူဝ်းရသပ်းၵေႃႈလႆႈ၊ ၶႂ်ႈဝႃႈ เบอร์โทรศัพท์ၵေႃႈလႆႈ၊ ၶႂ်ႈဝႃႈမၢႆၸၢၵ်ႈလၢတ်ႈၵေႃႈလႆႈၼေႃႈ။ လူဝ်ႇႁႂ်ႈပွင်ၵၼ်ၵူၺ်းၼေႃႈ။ ပွင်ပွင်ၵၼ်ၵေႃႈလႆႈဢႃႈၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ႁၵ်ႉၵိုမ်းလိုမ်းယၢပ်ႇၶႃႈ မႂ်ႇသုင်ၶႃႈ။ ဢိင်ႉ မႂ်ႇသုင်ၶႃႈ။ ၶႄႉပဵၼ်ၵူၼ်းၶႅၵ်ႇ မႂ်ႇသုင်ၶႃႈ။ သႅင်ႁွမ် မႂ်ႇသုင်ၶႃႈ။ မွင်းဝၼ်းလႆႈထူပ်းၵၼ် မႂ်ႇသုင်ၶႃႈ။ ၶမ်းၼွင်ႉ မႂ်ႇသုင်ၶႃႈ။ သၢႆၼမ်ႉပၢင် မႂ်ႇသုင်ၶႃႈ။ ၼၢင်းၸၢမ် မႂ်ႇသုင်ၶႃႈ။ ၼၢင်းၸၢမ်ပွႆး မႂ်ႇသုင်ၶႃႈ။ ၸင်ႇလႆႈယိၼ်းသဵင်လီၶႃႈႁိုဝ်။ ၼမ်ႉတၢၼ် ၼမ်ႉတႃ မႆႉၶိူၺ်း မႂ်ႇသုင်ၶႃႈ။ ၼၢႆးသၢႆၶိူဝ်း မႂ်ႇသုင်ၶႃႈ။ တႆးယၢၼ်မိူင်း မႂ်ႇသုင်ၶႃႈ။ သႆးသႆး မႂ်ႇသုင်ၶႃႈ။ သႆးၸႂ်လီၼေႃႈ။ ၽီႈၵွင်ႉ မႂ်ႇသုင်ၶႃႈ မႂ်ႇသုင်ၶႃႈ။ သၢႆၼမ်ႉပၢင်ၶႃႈ မႂ်ႇသုင်ၶႃႈ။ ၸွင်ႇယိၼ်းသဵင်လီၶႃႈ။ ယိၼ်းသဵင်လီၶႃႈၼေႃႈ။ မႂ်ႇသုင်ၶႃႈ ပေႃႈသြႃႇလူင် မႂ်ႇသုင်ၶႃႈ။ ၸၢတ်ႈၼႆႉၸွင်ႇတေလႆႈပဵၼ်ဝႃႈ မႂ်ႇသုင်ၶႃႈ။ ပေႃးၶတ်းၸႂ်ၼႆ ပဵၼ်လႆႈၵူႈမဵဝ်းၶႃႈ။ ၵၢၼ်သင်ၵေႃႈယဝ်ႉ ယူႇတီႈႁဝ်းၶတ်းၸႂ်ႁဵတ်းၵူၺ်းၶႃႈ။ ပေႃးႁဝ်းၶတ်းၸႂ်ႁဵတ်းၼႆ ပဵၼ်လႆႈၵူႈမဵဝ်းၶႃႈဢေႃႈ။ ဢမ်ႇဝႃႈၵၢၼ်ၼႃႈႁိူၼ်း ဢမ်ႇဝႃႈၵၢၼ်ႁႃငိုၼ်း ဢမ်ႇဝႃႈၵၢၼ်ၵႂႃႇတၢင်း ဢမ်ႇဝႃႈၵၢၼ်ႁဵၼ်းလိၵ်ႈလၢႆးၶႃႈ ပေႃးၶတ်းၸႂ်ၵေႃႈပဵၼ်လႆႈၶႃႈၼေႃႈ။ မႂ်ႇသုင်ၶႃႈ။ 41982429 ၼေႃႈ ၶႅမ်ႉၵႄႈၶႃႈၼေႃႈ ၶႅမ်ႉၵႄႈၶႃႈ လီၶႃႈ။ မႂ်ႇသုင်ၶႃႈ ပေႃႈၶူးမိူင်းလီၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ လႆႈယိၼ်းလီၶႃႈၼေႃႈ။ မႂ်ႇသုင်ၵၢင်ၶမ်ႈၶႃႈ မႂ်ႇသုင်ၶႃႈ။ ႁၵ်ႉတႄႉတႄႉ မႂ်ႇသုင်ၶႃႈ။ ၸၢႆးတႆးလၢႆးၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၵေႃႈၵူၼ်းၶဝ်ႈမႃးၼမ်ဢႃႈ ႁဝ်းၶႃႈတေလၢတ်ႈ လွင်ႈတူဝ်ၼပ်ႉ လွင်ႈႁႅင်းတူဝ်ၼပ်ႉ လွင်ႈထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉၶႃႈ။ ႁဝ်းၶႃႈတေမႃးလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ်လႆႈၸႂ်ႉဢၼ်လီမၼ်း ၼႂ်းမၢႆၽူင်းၽႂ် မၢႆၽူင်းမၼ်း ႁႂ်ႈတူၺ်းႁႅင်းၽႂ်မၼ်း ပေႃးဝႃႈမီး 15 ၼႆၵေႃႈ မီးငိုၼ်းမီးၶမ်းၶႃႈယဝ်ႉ။ ပေႃးဝႃႈမီး 24 ဢၼ်ၼႆႉၵေႃႈ မီးငိုၼ်းမီးၶမ်းၶႃႈယဝ်ႉ။ ပေႃးဝႃႈမီး 36 ဢၼ်ၼႆႉၵေႃႈ မီးငိုၼ်းမီးၶမ်းၶႃႈယဝ်ႉ။ ပေႃးဝႃႈမီး 78 ဢၼ်ၼႆႉၵေႃႈ မီးငိုၼ်းမီးၶမ်းၶႃႈၼေႃႈ။ 16 ၵေႃႈ မီးငိုၼ်းမီးၶမ်းၶႃႈ။ ယဝ်ႉၵေႃႈ လႅၵ်ႈလၢႆႈလႆႈသွင်မဵဝ်း သွင်မဵဝ်းၶႃႈ။ 15 51 မိူၼ်ၵၼ်ၶႃႈ ဢၵျူဝ်းႁွင်းမိူၼ်ၵၼ်။ 24 42 ဢၵျူဝ်းႁွင်းမိူၼ်ၵၼ်ၶႃႈ။ 36 63 ဢၵျူဝ်းႁွင်းမိူၼ်ၵၼ်ၶႃႈ။ 78 87 ဢၵျူဝ်းႁွင်းမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ 4 5 6 864 မႂ်ႇသုင်ၶႃႈ။ ၸိူဝ်းၼႆႉၵေႃႈ ဢၵျူဝ်းႁွင်းမိူၼ်ၵၼ် 82898789 ၼႆႉၵေႃႈ ဢၵျူဝ်းႁွင်း မိူၼ်ၵၼ်ၶႃႈ မီးငိုၼ်းၼမ်မိူၼ်ၵၼ်ၼေႃႈ။ ၵမ်းၼႆႉ မႂ်ႇသုင်ၶႃႈ မႄႈမေႃသီႁဝ်းၶႃႈၵေႃႈ ၶဝ်ႈမႃးမိူဝ်ႈၼႆႉ။ မႄႈမေႃသီ สวัสดีครับ สมศรี สดใส สวัสดีครับ။ မႄႈမေႃသီၼႆႉ ပဵၼ်ၵူၼ်းမိူင်းတႆးပွတ်းႁွင်ႇ ပဵၼ်ၵူၼ်းၸႂ်လီ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမေႃတူၺ်းပေႇတၢင်ႇၵႃႇလႃႇ မေႃတႆႈတဵၼ်းတႆႈဢၢင်း ပဵၼ်ၵူၼ်းမေႃဢုပ်ႇမေႃလၢတ်ႈၶႃႈ မေႃၵပ်းသိုပ်ႇပီႈၼွင်ႉၶႃႈၼေႃႈ။ ပဵၼ်မႄႈမေႃ ပဵၼ်ၵူၼ်းယိင်းၵေႃႈ ပဵၼ်မႄႈမေႃၶႃႈ။ မႂ်ႇသုင်ၶႃႈ တႆးယၢၼ်မိူင်းၶႃႈၼေႃႈ တႆးယၢၼ်မိူင်း မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ၶႅမ်ႉၶႃႈ ၵူၺ်းၵႃႈ ဢဝ် 76 ၵပ်း 8 ႁႂ်ႈၶႃႈၼႃႈ။ 76 ၼႆႉ ယႃႇပေဢဝ်မႃးၸွမ်းၶႃႈၼေႃႈ။ တႆးယၢၼ်မိူင်းၶႃႈၼေႃႈ မၼ်းမီး 867516789 ၼႃႈ။ ဢၢၼ်ႇတၢင်းပၢႆမႃး ဢၢၼ်ႇတၢင်း ၼႂ်းၵၢင်မီး 76 ၶႃႈ တႆးယၢၼ်မိူင်း။ ပေႃးမီး 76 ၼႆ ပိူၼ်ႈၸႂ်ႉၶႃႈၼႃႈ။ ဢေႃႈၶႃႈ ဢေႃႈ ၵမ်းၶႃႈၼေႃႈ။ ဢၼ်ၼႆႉၵေႃႈ ၸၢတ်ႈၼႆႉ ၸွင်ႇတေလႆႈပဵၼ်ၵေႃႉႁၵ်ႉၼႆၼေႃႈ။ လုင်းသြႃႇသႂ်ႇၵေႃႈ ၵေႃႉႁၵ်ႉၼၼ်ႉလႄႈ မၼ်းတေလႆႈၶူဝ်ဢိတ်းၵႃႈဝႃႈၼၼ်ၼႃႇ တေလႆႈၶူဝ်။ ၸၢတ်ႈၼႆႉ ၸွင်ႇတေလႆႈပဵၼ်ၼႆဝႃႈ။ မီး 7 မီး 67 ၶႃႈ မီး 67 670 ၶႃႈၼေႃႈ။ 670 ၼႆႉၼႆႉ ပိူၼ်ႈၸႂ်ႉၶႃႈ ဢဝ် 8 ႁႂ်ႈၼႃႈ။ ၸၢတ်ႈၼႆႉ ၸွင်ႇတေလႆႈပဵၼ်ၼႆႉ 670 ၼႆႉ ဢဝ် 8 ႁႂ်ႈၼႃႈ ယႃႇပေၸႂ်ႉ ႁႃမႂ်ႇၶႃႈၼႃႈ။ ပေႃးသူၸဝ်ႈႁႃတၢင်ႇတီႈဢမ်ႇလႆႈၵေႃႈ မႃးဢဝ်တီႈလုင်းသြႃႇမိူင်းလီၼႃႈ။ လုင်းသြႃႇမိူင်းလီ မီးၼမ်ၵႄႈ ႁဝ်းၶၢႆၵူႈဝၼ်းၵူႈဝၼ်းၶႃႈ။ ႁဝ်းၶႃႈၽုၺ်ႇလၢၼ်ႉၶၢႆမၢႆၽူင်းၶႃႈ။ ႁဝ်းၶႃႈၶၢႆလၢၼ်ႉ ႁဝ်းၶႃႈၽုၺ်ႇလၢၼ်ႉၶၢႆမၢႆၽူင်း ၶၢႆၵူႈမဵဝ်းၶႃႈ။ တိတ်းထႅၵ်ႉၵေႃႈမီး ဝၼ်းတူႈၶေႃးၵေႃႈမီး ထူးမုၵ်ႉၵေႃႈမီးၼႃႇ။ လွမ်ၵၼ်တေႃႇၶႃႈၼေႃႈ။ ၵေႃႉလွမ်ႁၵ်ႉၼႆႉႁႃႉ ၵေႃႉလွမ်ႁၵ်ႉ ၵေႃႉလွမ်ႁၵ်ႉၼႆႉ ပဵၼ်ၵူၼ်းၸၢႆးၶႃႈယူႇၼေႃႈ။ ၵေႃႉလွမ်ႁၵ်ႉၼႆႉ ပဵၼ်ၵူၼ်းၸၢႆး ဢၼ် ပဵၼ်ၵူၼ်းၸၢႆးၶႃႈယူႇ။ တႅမ်ႈမႃးထႅင်ႈၵမ်းၶႃႈၼေႃႈ။ ဢဝ်ၵေႃႈလၢတ်ႈႁႂ်ႈၵမ်းလဵဝ်ၵေႃႈလႆႈၼႃႇ။ ပေႃးပဵၼ်ၵူၼ်းၸၢႆးတႄႉ ဢမ်ႇလီၶႃႈ။ ပေႃးပဵၼ်ၵူၼ်းယိင်းတႄႉလီ ဝႃႈၼႆၵၼ်ၼႃႇ။ ၼႃႇ လီတႄႉဢမ်ႇလီ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းၸၢႆးတႄႉၸႂ်ႉလႆႈ ပေႃးပဵၼ်ၵူၼ်းယိင်းတႄႉၸႂ်ႉလႆႈၼႃႇ ၸႂ်ႉလႆႈ။ ပေႃးပဵၼ်ၵူၼ်းၸၢႆးတႄႉ ဢမ်ႇၸႂ်ႉလႆႈၶႃႈ ဝႃႈၸိူင်ႉၼၼ်ၼႃႇ။ ၼႃႇ ပေႃးထၢမ်ဝႃႈၸွင်ႇလီၼႆတႄႉ မၼ်းတေႃႇတႄႉ မၼ်းတေႃႇတႄႉၶႃႈ မၼ်းမီးငိုၼ်းၶႃႈ ၸိူင်ႉၼႆၼႃႇ မၼ်းတေႃႇတႄႉၶႃႈၼႃႇ တေႃႇတႄႉ တေႃႇတႄႉၼေႃႈၼႆႉ။ ၵူၺ်းၵႃႈ ပေႃးပဵၼ်ၵူၼ်းယိင်းတႄႉၵေႃႈ ယူႇဝႃႈၽူဝ်လဵင်ႉၼၼ်ႉၼႃႇ ၽူဝ်လဵင်ႉ။ ပဵၼ်ၵူၼ်းၸၢႆးတႄႉၵေႃႈ ၵေႃႈ ပေႃးပဵၼ်မႄႈယိင်းတႄႉ ၵႆႉႁႆႈ ႁႆႈၵဵင်ႇၼႃႇ ၵႆႉၵမ်းၵမ်းၵမ်းႁႆႈ ၸႂ်လဵၵ်ႉၸႂ်ၼွႆႉႁႆႈတႄႉ ပေႃးပဵၼ်ၵူၼ်းၸၢႆးတႄႉ ပိူၼ်ႈၸႂ်ႉၶႃႈ ၸိူင်ႉၼႆတႄႉၼေႃႈ ပိူၼ်ႈလီၸႂ်ႉၶႃႈ။ ၵႃႈတူၺ်းထႅင်ႈၵေႃႉၶႃႈၼေႃႈ။ ชีวิตต้องเปลี่ยน ၼႆဝႃႈ ชีวิตต้องเปลี่ยน ชีวิตတႄႉ မၼ်းတွင်ႈပဵၼ်ႇၼႃႇ။ ภาวะၵေႃႈ ပေႃးဝႃႈ ၵၢၼ်ငၢၼ်းၼႆႉပဵၼ်ႇ မၢႆၽူင်းၵေႃႈပဵၼ်ႇလႆႈၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ၵေႃႉၼႆႉတႄႉ ၶႅမ်ႉၶႃႈ ชีวิตต้องเปลี่ยน ၼႆႉ ၶႅမ်ႉၶႃႈ ၶႅမ်ႉၵူႈတူဝ်ၶႃႈ ၶႅမ်ႉၵူႈတူဝ်ၶႃႈ။ ၼႆႉမီး 524 ၵေႃႈၶႅမ်ႉ 5445 ၵေႃႈၶႅမ်ႉ 249 ၵေႃႈၶႅမ်ႉၶႃႈ။ ဢိူဝ်ႈ ၼႆႉတႄႉ ၶႅမ်ႉၵူႈတူဝ်ၶႃႈၼေႃႈ။ ဢၼ်ၼႆႉတႄႉလီၶႃႈ တင်းၶႅမ်ႉတင်းလီၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ ဝႃႈႁိုဝ်ၼႆ ၸိုဝ်ႈတႄႉ ဢမ်ႇမေႃဢၢၼ်ႇၶႃႈၼေႃႈ။ ၵူၺ်းၵႃႈ ၼမ်ႇပၢတ်ႈၽူင်းတႄႉ ဢမ်ႇလီၶႃႈၼေႃႈ။ ၼမ်ႇပၢတ်ႈၽူင်းၼႆႉ မီးယူႇ 47467557 ၼႆၶႃႈၼေႃႈ။ ပေႃးထၢမ်ဝႃႈ တူဝ်လႂ်ဢမ်ႇလီၼႆၵေႃႈ တူဝ် 67 ၶႃႈ 67 ဢမ်ႇလီၶႃႈၼေႃႈ။ ႁႃမႂ်ႇၶႃႈ။ ၵၼ်တေႃႇၶႃႈ ၵၼ်တေႃႇၶႃႈ။ ၸၢႆးလႃႉၵေးသီးၼႆၶႃႈဝႃႈ ၸၢႆးလႃႉၵေးသီးၼႆႉ ပေႃးထၢမ်ဝႃႈ ၸွင်ႇလီလုင်းသြႃႇၼႆ လီၶႃႈ။ မၼ်းတိုၼ်းလီၸႂ်ႉၵမ်းလဵဝ် ယႃႇပေၸႂ်ႉလႃးလႃး။ ပေႃးၸႂ်ႉၸိုင် ပေႃးၸႂ်ႉတူဝ်ၼႆႉၼႆႉ ယၢင်ႇပိူၼ်ႈႁွင်ႉဝႃႈ ႁွင်ႉၵေႃႈ ภาวะၸၢတ်ႈပၢၼ်ၼႆႉ လပ်းသိင်ႇၽိတ်းဢႃႈ။ မၼ်းဢမ်ႇမီးတၢင်းလႅင်းႁႂ်ႈပွၵ်ႈဢႃႈ၊ မၼ်းဢမ်ႇမီးတၢင်းလူၺ်းႁႂ်ႈပွၵ်ႈ၊ မၼ်းဢမ်ႇမီးတၢင်းသိူဝ်းၸႂ်ႁႂ်ႈပွၵ်ႈ။ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈမီး 18 ၶႃႈ။ 1881 ၼႆႉ တွင်ႇသူၸဝ်ႈယၢမ်ႈယိၼ်းၼႆႉ ၵူပ်းၵိၼ်လိူၼ်ၼႆႉၼႃႇ။ ပေႃးၵူပ်းၵိၼ်လိူၼ်ၼႆႉ လပ်းသိင်ႇၽုတ်းဢႃႈ မိူင်းၵူၼ်းၼႆႉ။ ၼိုင်ႈၼႆႉပဵၼ်တႃဝၼ်းၶႃႈ ပဵၼ်ၵူပ်းၶႃႈ။ ပႅတ်ႇၼႆႉပဵၼ်ယႃႇႁူႉၶႃႈ။ ပေႃးၶဝ်ယူႇၸပ်းၵၼ်မိူဝ်ႈလႂ်ၼႆ မိူင်းလပ်းသိင်ႇၶႃႈ။ 18 ၼႆႉ ပေႃးၽႂ်ၸႂ်ႉၵေႃႈ ၸၢတ်ႈပၢၼ်မၼ်းၼႆႉ လပ်းသိင်ႇၽိတ်းဢႃႈ၊ မၼ်းဢမ်ႇမီးတၢင်းၶိုၼ်ႈယႂ်ႇလႆႈ၊ မၼ်းဢမ်ႇမီးတၢင်းႁိူဝ်ႈလႅင်းလႆႈ၊ မၼ်းဢမ်ႇမီးတၢင်းဝႃႈ ႁိူဝ်ႈႁိူင်းပိူင်းသႂ်လႆႈၼႃႇ။ 18 ၼႆႉ ပေႃးၽႂ်ၸႂ်ႉၵေႃႈ ပဵၼ်ၼၼ်။ ပေႃးၵျိူၵ်ႈၵေႃႈၸႂ်ႉ လၢတ်ႈၼႄထိုင်ပႄႇၵၼ်ၶႃႈ။ ၵမ်းၼႆႉႁမ်ႉ သုတိတ ဢၼ်ၼႆႉၵေႃႈ မၼ်းမီး 507 ၶႃႈၼေႃႈ။ ပေႃးမီး 507 တႄႉ ဢမ်ႇလီၸႂ်ႉၶႃႈၼႃႇ။ သုတိတၼႆႉၼႃႇ မီး 507 ဢမ်ႇလီႁႃမႂ်ႇၶႃႈ။ ဢၼ်ၼႆႉသမ်ႉ မူၺ်ၸႂ်ၼႆႉၼႃႇ မူၺ်ၸႂ်ၼႆႉၼႃႇ မူၺ်ၸႂ်ၼႆႉ ၶႅမ်ႉၵႅၵ်ႉၶႃႈ။ 63897945။ ပေႃးဝႃႈတီႈလုင်းသြႃႇဝၢင်းၶႅမ်ႉၼႃႇ ၼႆႉပဵၼ် 63 ၼႆႉ ၽႂ်ယူႇ ၽႂ်မီး ၽႂ်ၸႂ်ႉ 63 ၼႆႉၼႃႇ ၵျေႃႇတႃႇသေႇ 63 ၼႆႉ။ ယဝ်ႉၵေႃႈ ၽႂ်မီး 45 54 ၼႆႉ မၼ်ႈၵိုမ်းၶႃႈ ဢမ်ႇလူႉဢမ်ႇလႅဝ်။ မီးငိုၼ်းၶမ်းၵေႃႈ ဢမ်ႇလူႉဢမ်ႇသုမ်း၊ မီးၶွပ်ႈၶူဝ်းၵေႃႈ ဢမ်ႇလႆႈပႅတ်ႈၵၼ် ဢမ်ႇလႆႈၽၢတ်ႇၵၼ်။ 45 54 ၼႆႉ ပေႃးၽႂ်မီးၼႆ မၼ်းလီၶႅမ်ႉၼႃႇ။ တႆးယၢၼ်မိူင်းၼႃႇ တႆးယၢၼ်မိူင်း 16878 ၼႃႇ 475 ၼႆဢႃႈ။ ၼႆႉၵေႃႈလႆႈဝႃႈ ပေႃးမီး 168 ၼႆႉ ပဵၼ်သထေးၼႃႇ။ လုင်းသြႃႇၶဝ်ၵေႃႈ သိုဝ်ႉမႃးဝႆႉဢႃႈ 168 ၼႃႇ။ တိုၵ်ႉသိုဝ်ႉမႃးလႆႈၵူၺ်း 168 168 ၼႆႉ သထေးၶႃႈဝႃႈၼေႃႈ။ ၵမ်းၼႆႉသမ်ႉ ထႅင်ႈၵေႃႉၼေႃႈ ယွၼ်ႉႁၵ်ႉလႄႈ ယူႇၽၢႆႇယွမ်း ၼႆဝႃႈ။ ဢၼ်ၼႆႉလီႁၵ်ႉၼႃႇ ယွၼ်ႉႁၵ်ႉလႄႈ ယူႇၽၢႆႇယွမ်း ၵွပ်ႈပိူဝ်ႈႁၵ်ႉလႄႈယွမ်း။ ၵူၺ်းၵႃႈ ၼမ်ႇပၢတ်ႈၽူင်းမၼ်းဢမ်ႇလီၶႃႈ ၵူၼ်းၵေႃႉၼႆႉ။ ယွမ်းၵႃႈႁိုဝ်ၵေႃႈယဝ်ႉ မၼ်းၵေႃႈၵႆႉလႆႈႁႆႈယူႇယဝ်ႉၼႃႇ။ လႆႈႁႆႈၼမ်ႉတႃပၢႆၵႅမ်ႈ လႆႈႁႆႈ လႆႈႁႆႈ ဢၼ်တိုၼ်းလႆႈႁႆႈဢႃႈ တၢင်းႁၵ်ႉၸိူဝ်းၼႆႉတႄႉ။ 021 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ ၽဝၢင်းၵေႃႈဢမ်ႇလီၼႃႇ။ ၼႆႉတႄႉဢမ်ႇလီၶႃႈ။ ၸၢတ်ႈၼႆႉၸွင်ႇတေလႆႈပဵၼ် ယိၼ်းၸူမ်းယဝ်ႉၶႃႈ။ တူၺ်း ၸွႆႈလၢတ်ႈပၼ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ သႃႇထုၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ်ၶႃႈ။ သႃႇထုၶႃႈ။ သႃႇထု သႃႇထု။ ၶွပ်ႈၸႂ်ၶႃႈ တီႈပၼ်ၽွၼ်းၶႃႈ။ ၶွပ်ႈၸႂ် ၶွပ်ႈၸႂ်။ သႃႇထု သႃႇထု ၸူမ်းတႄႉတႄႉၶႃႈ။ ပေႃးပၼ်ၽွၼ်းၼႆ ၸူမ်းၼႃႇၶႃႈ။ ႁၵ်ႉယဝ်ႉဢမ်ႇလိုမ်း ႁၵ်ႉၵိုမ်းဢမ်ႇယၢၼ်။ မၼ်းမီးငိုၼ်းၶႃႈ ၵေႃႉၼႆႉ မၼ်းမီးငိုၼ်း။ ပေႃးဝႃႈ ပၢႆမၼ်းပဵၼ် 80 ၶႃႈၼေႃႈ မၼ်းမီးငိုၼ်းလႄႈၼႃႇ။ ႁႃမႃးႁိုဝ်ၼႃႇ။ သေႃးလူဝ်ႇ ဢေႃးဢၢင်ႇ သေႃးလူဝ်ႇ ဢေႃးဢၢင်ႇ။ ဢၼ်ၼႆႉ မၢႆၽူင်းၶႅမ်ႉၵျႃႉ 87896295 ဢေႃႈ လူဝ်ႇ ၶႅမ်ႉၵျႃႉၵျႃႉၼေႃႈ။ ၶႅမ်ႉၵျႃႉၵျႃႉၶႃႈ ၶႅမ်ႉၵျႃႉၵျႃႉ လီၵျႃႉၵျႃႉၼေႃႈ။ ၽွင်းတိုၵ်ႉၶတ်းၸႂ်ဝႃႈ ၽွင်းတိုၵ်ႉၶတ်းၸႂ်ၼႆႉ မၼ်းဢွင်ႇလၢႆ ပေႃးၸိူင်ႉၼႆၼႆႉ မၼ်းဢွင်ႇလၢႆ ၵႃႈတၢင်းၼိုင်ႈၶတ်းၸႂ် ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႈၵေႃႈ ဢမ်ႇပဵၼ်သထေးလႆႈၵႃႈ ယႃႇပေၸႂ်ႉ ဢမ်ႇလီၸိူင်ႉၼႆ။ 1221 ပိူၼ်ႈၸႂ်ႉ၊ 0330 ၵေႃႈ ပိူၼ်ႈၸႂ်ႉ။ ႁႃမႂ်ႇၶႃႈ ႁႃမႂ်ႇ။ ပေႃးၶႂ်ႈပဵၼ်ၵူၼ်းမၢၵ်ႈမီး ပေႃးၶႂ်ႈပဵၼ်ၵူၼ်းမီးငိုၼ်းမီးၶမ်းၵေႃႈ ႁႃမႂ်ႇၼႃႇ။ ႁႃမႂ်ႇမႂ်ႇၶႃႈၼႃႇ ႁႃမႂ်ႇၶႃႈ။ မိူဝ်ႈပုၵ်ႈမႃးထၢမ်ထႅင်ႈ ၸၢႆးတႆးလၢႆးၶႃႈ ဢၼ်တရၢႆးၼႆႉ ၸၢႆးတႆးလၢႆးၶႃႈၼႆႉ ဢၼ်တရၢႆးၼႃႇ။ 37 ၼႆႉ 37 ၼႆႉ လႅၵ်ႈမႂ်ႇၼႃႇ ၸၢႆးတႆးလၢႆးၶႃႈႁဝ်း။ ႁဝ်းၵေႃႈ ၵူၼ်းလၢႆးၶႃႈၼႃႇ။ ပေႃႈထဝ်ႈပဵၼ်ၵူၼ်းၵၢင်ဢုၼ်ၼႆဝႃႈ ၵူၼ်းၵၢင်ဢုၼ် ၵၢင်ဢုၼ်ၵေႃႈ လၢႆးၶႃႈၼႃႇ။ ၵူၼ်းၸႃႇတိလၢႆးၶႃႈမိူၼ်ၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇမိူင်းလီ ဢေႃႈၶႃႈ မႂ်ႇသုင်ၶႃႈ။ ၸိုဝ်ႈသူၸဝ်ႈဝႃႈႁိုဝ်တႄႉ ႁဝ်းဢမ်ႇမေႃဢၢၼ်ႇၼႃႇ။ ၵတ်ႉၵႃႈ တႅမ်ႈလိၵ်ႈတႆးမႃးပၼ်ႁဝ်းဢၢၼ်ႇ ႁဝ်းၸူမ်းမႃးၸူမ်း ႁဝ်းၶႃႈၸူမ်းမႃးၸူမ်းၶႃႈ တီႈလႆႈႁၼ်သူၸဝ်ႈတႅမ်ႈလိၵ်ႈတႆးႁဝ်းၼႆႉ။ ၵမ်းၼႆႉ ၸၢႆးၸၢႆးၼႆဝႃႈ ၸၢႆးၸၢႆးၼႆႉၵေႃႈ 0532298 ၼႃႇ။ မၢင်ပွၵ်ႈၵေႃႈ ၸႂ်ဢူၼ်ႈၸႂ်ဢွၼ်ႇ မၢင်ပွၵ်ႈၵေႃႈ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း မၼ်းဝႃႈၸိူင်ႉၼႆ ၶိုၼ်ႈၶိုၼ်ႈလူင်းလူင်း ငိုၼ်းၵေႃႈဢမ်ႇမီး လႅၵ်ႈမႂ်ႇၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈႁိုဝ်ဢမ်ႇႁူႉၼႆႉ ၵူၺ်းၵႃႈ တႅမ်ႈလိၵ်ႈတႆးၶႃႈ။ မႂ်ႇသုင်ၶႃႈ ပေႃႈသြႃႇ 827 ၼေႃႈ 581 744 81 ႁႂ်ႈ 18 ႁႂ်ႈလႆႈလပ်းသိင်ႇၽိတ်းဢႃႈ။ 81 တင်း 18 ၼႆႉ ပေႃးၽႂ်ၸႂ်ႉၼႆ လပ်းသိင်ႇၽိတ်းၽိတ်းဢႃႈ။ မိူၼ်ၵူၼ်းၵႂႃႇၵၢင်ၶိုၼ်း ဢမ်ႇပႃးၾႆးထၢတ်ႈၼႃႇ လမ်းသႃး ပႆပိုၵ်ႉပႆပၵ်းဢႃႈ။ ၵူဝ်ယဵပ်ႇၺႃးဝူင်ႈၵေႃႈဢမ်ႇႁူႉ ယဵပ်ႇၺႃးငူးၵေႃႈဢမ်ႇႁူႉ။ ၵူၼ်းၵႂႃႇပႆတၢင်းၵၢင်ၶိုၼ်း လပ်းသိင်ႇ မိူၼ်ၼၼ်ဢေႃႈ။ ပေႃးသူၸဝ်ႈၸႂ်ႉ 1881 ၵေႃႈ ၼႃႇ ၸၢတ်ႈပၢၼ်သူၸဝ်ႈၵေႃႈ လပ်းသိင်ႇၽိတ်းၽိတ်း မိူၼ်ၼၼ်ၼႃႇ။ ပေႃးသူဢမ်ႇၶႂ်ႈလပ်းသိင်ႇၵေႃႈ ႁႃမႂ်ႇၼႃႇ ႁႃမႂ်ႇၶႃႈၼႃႇ။ 1881 ယႃႇပေဢဝ်လႃးလႃးၶႃႈၼႃႇ။ ႁႃမႂ်ႇၶႃႈၼေႃႈ။ မၼ်းပႆႇၶႅမ်ႉၶႃႈ။ ၶွၼ်ႈႁႅင်းၸႂ်ၸၢႆးဝႃႈ ၶွၼ်ႈႁႅင်းၸႂ်ဝႃႈ ၶွၼ်ႈႁႅင်းၸႂ်ၼႆႉ ၶႅမ်ႉၵႄႈ ဢလူဝ်ႇလူဝ်ႇ ဝႆႉၶႅမ်ႉၵႄႈၵႄႈ။ ဢၼ်ၼႆႉ 428 ဢႃႈ ပေႃးသြႃႇၶႂ်ႈလႆႈၵေႃႈ ၼႆႉ 428 ၼႆႉၼႃႇ။ သမ်ႉမီးထႅင်ႈ 78 ထႅင်ႈ ဢူဝ်ႈ ၶႅမ်ႉထႅင်ႈၼႃႇၼေႃႈ။ 78 ၼႆႉ ငိုၼ်းၵွၼ်ႈယႂ်ႇၶႃႈ။ 428 ၼႆႉ လႆႈငိုၼ်းလူၺ်ႈငၢႆႈငၢႆႈလီလီ။ ၶႅမ်ႉၶႃႈ ဢၼ်ၼႆႉတႄႉ ၶႅမ်ႉတႄႉၼႃႇ။ ၶွၼ်ႈႁႅင်းၸႂ်ၸၢႆးၼႆႉ ၶႅမ်ႉၵႄႈ ၶႅမ်ႉၵေႃႈၶႅမ်ႉ လီၵေႃႈလီ ၼႆၶႃႈၼႃႇ။ ၵူၺ်းၵႃႈ မီး 84 48 ၼႆႉ လႆႈသတိ ယႃႇပေၵႂႃႇၵမ်ႉပၼ်ပိူၼ်ႈၼႃႇ။ ပေႃးပိူၼ်ႈဝႃႈ ႁဝ်းတေသိုဝ်ႉၵႃး ၵမ်ႉပၼ်လူး ႁဝ်းတေသိုဝ်ႉၼၼ်ႉသိုဝ်ႉၼႆႉ ၵမ်ႉပၼ်လူးၼႆ ယႃႇပေၵမ်ႉပၼ်ပိူၼ်ႈလႃးလႃးၼႃႇ။ 48 ၼႆႉၼႃႇ ယႃႇပေၵမ်ႉပၼ်ပိူၼ်ႈ ပေႃးၵမ်ႉပိူၼ်ႈတႄႉ ဢမ်ႇလႆႈ လႆႈယေႃႇပိူၼ်ႈလၢႆလၢႆ။ ၵမ်းၼႆႉ ႁဝ်းတူၺ်းထႅင်ႈ ႁၵ်ႉယဝ်ႉဢမ်ႇလိုမ်း ႁၵ်ႉၵိုမ်းဢမ်ႇယၢၼ်။ ဢၼ်ၼႆႉၵေႃႈ ဢမ်ႇလီ ဢမ်ႇလီသေဢိတ်းၶႃႈ ဢမ်ႇလီသေဢိတ်း ဢမ်ႇလီ ဢမ်ႇလီၶႃႈ။ သုၼ်မီးသၢမ်တူဝ်ၵမ်းလဵဝ်ၶႃႈၼေႃႈ။ တူဝ်ငိုၼ်းၵေႃႈ ဢမ်ႇပႃးႁႂ်ႈတူဝ်ၼႃႇ။ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးငိုၼ်းမီးၶမ်းၼႃႇ။ ႁႃမႂ်ႇမႂ်ႇၶႃႈၼႃႇ။ ၶႅၼ်းတေႃႈ ဝႆႉၸႂ်ယႂ်ႇၸႂ်ယၢဝ်း ႁႃမႂ်ႇမႂ်ႇ သိုဝ်ႉဢၼ်လီလီၸႂ်ႉၶႃႈ။ မၼ်းၼမ်ႉပၢတ်ႈၽူင်းၼႆႉ ဢယေးယႂ်ႇၼႃႇ။ မိူဝ်ႈလဵဝ်ၼႆႉၼႃႇ ၵႂၢင်းသႅင်ၵေႃႈ ဢမ်ႇလူဝ်ႇသႂ်ႇဢႃႈ သၢႆၶေႃးၵေႃႈ ဢမ်ႇလူဝ်ႇသႂ်ႇဢႃႈ။ ၵွပ်ႈပိူဝ်ႈဝႃႈ မၼ်းၸွႆႈႁၢင်ႈႁဝ်းလႆႈမဵဝ်းၸိူဝ်းၼၼ်ႉၼႃႇ ပဵၼ်ဢလႃႉဢပႃႉ တၢင်းႁၢင်ႈလီၵူၺ်း။ ၽူင်းၼႆႉ လူဝ်ႇသိုဝ်ႉလီလီ၊ ထူဝ်းရသပ်းၵေႃႈ လူဝ်ႇသိုဝ်ႉလီလီ၊ ၼမ်ႉပၢတ်ႈၵေႃႈ လူဝ်ႇသိုဝ်ႉဢၼ်လီလီ။ မၼ်းႁႃငိုၼ်းလဵင်ႉၶွပ်ႈၶူဝ်းႁဝ်းၶႃႈ။ မၼ်းႁႃငိုၼ်းလဵင်ႉၼႃႈႁိူၼ်းႁဝ်းၶႃႈ။ ထူဝ်းရသပ်းၼႆႉ ႁႃငိုၼ်းပၼ်ႁဝ်းၵူႈဝၼ်းဢႃႈ။ လုင်းသြႃႇၼႆႉၼႃႇ လႆႈၵိၼ် လႆႈလူႇ လႆႈတၢၼ်း လႆႈၸႂ်ႉ လႆႈၸၢႆႇ ယွၼ်ႉထူဝ်းရသပ်းၵူၺ်း။ ပေႃးမိူင်းလႅင်းမႃးၵေႃႈ สวัสดีครับ จะมาจุดเทียนครับ จะมาดูดวงครับ จะมาดูเบอร์ครับ မႃးပၼ်ငိုၼ်းဢႃႈ။ ပေႃးပဵၼ်ၵူၼ်းတႆးၵေႃႈ မႂ်ႇသုင်ၶႃႈ ပေႃႈသြႃႇ၊ မိူဝ်ႈၼႆႉ တွင်ႈယူႇႁိူၼ်း၊ ပေႃးယူႇႁိူၼ်း ႁဝ်းတေမိူဝ်းတႆႈတဵၼ်းဢေႃႈ၊ ႁဝ်းတေမိူဝ်းသူၵ်ႈႁူဝ်တႆႈတဵၼ်းဢေႃႈ၊ ႁဝ်းတေမိူဝ်းတူၺ်းပေႇတၢင်ႇဢေႃႈ၊ ႁဝ်းတေမိူဝ်းသိုဝ်ႉမၢႆၽူင်းဢေႃႈ၊ ပေႃႈသြႃႇတွင်ႈယူႇႁိူၼ်း ႁဝ်းတေမိူဝ်းဢဝ်လွၼ်ႉမိူဝ်းၶႅတ်ႉတူင်းဢေႃႈ၊ ပေႃႈသြႃႇတွင်ႈယူႇႁိူၼ်းၼႆႉ ႁဝ်းတေမိူဝ်းႁွင်ႉၶႂၼ်ဢေႃႈ။ မႃးတင်းဝၼ်းတင်းဝၼ်းၶႃႈ တင်းဝၼ်းတင်းဝၼ်း လုင်းသြႃႇၼႆႉ တင်ႈတႄႇမိူင်းလႅင်းတေႃႇၶမ်ႈၼႆႉ ၶႅၵ်ႇမီးတင်းဝၼ်းတင်းဝၼ်းၼႃႇ ၶႅၵ်ႇမီးၵူႈဝၼ်း မႃးတိၵ်းတိၵ်း မႃးတိၵ်းတိၵ်း လႆႈၸွမ်းပိူဝ်ႇထူဝ်းရသပ်းလၢႆလၢႆဢႃႈ။ ထူဝ်းရသပ်းလုင်းသြႃႇၼႆႉ လုင်းသြႃႇယူႇတၢင်ႇႁူဝ် သႃႇထု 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 ႁဵတ်းၼႆၵူႈဝၼ်းၵူႈဝၼ်း ၵွင်ဢဝ်ငိုၼ်းမႃးပၼ်လုင်းသြႃႇၵူႈဝၼ်းၼႃႇ သႃႇထု သႃႇထု ႁဵတ်းၼႆ။ ၼမ်ႉပၢတ်ႈမၼ်းၵေႃႈလီ ၶိူင်ႈမၼ်းၵေႃႈလီၼႃႇ ဢဝ်ငိုၼ်းမႃးပၼ်လုင်းသြႃႇၵူႈဝၼ်းၼႃႇ ထူဝ်းရသပ်းၼႆႉ ၵွပ်ႈပိူဝ်ႈၼၼ် ႁဝ်းႁၵ်ႉၼႃႇ သူၸဝ်ႈၼႆႉ ဢၼ်ႁဝ်းၶႃႈမႃးလၢတ်ႈပၼ်သူၸဝ်ႈၼႆႉ ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈပဵၼ်ၵူၼ်းမီး ႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁႂ်ႈသူၸဝ်ႈလႆႈမၢၵ်ႈလႆႈမီး လႆႈပဵၼ်ပေႃႈလဵင်ႉပိူၼ်ႈ လႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈသူၸဝ်ႈမီးၵၢမ်ႇမီးမုၼ် မီးၵုသူဝ်ႇယႂ်ႇယႂ်ႇ ပိူဝ်ႇထူဝ်းရသပ်းသူၸဝ်ႈၼႆႉ တေၸွႆႈသူၸဝ်ႈလႆႈၼႃႇ။ ၵွပ်ႈပိူဝ်ႈမၼ်းမီးမႃးတႄႇမိူဝ်ႈႁဝ်းဢမ်ႇပႆႇၵိူတ်ႇဢႃႈ ၼမ်ႉပၢတ်ႈၼႆႉ မိူဝ်ႈႁဝ်းဢမ်ႇပႆႇၵိူတ်ႇၼႆႉ ပိူၼ်ႈဝႃႈ တူၺ်းမႁႃႇပုတ်ႉတႅင်ႇၼႆႉ ပိူၼ်ႈဝႃႈၼၼ်ၼႃႇ။ ပေႃးၵႂႃႇဢဝ်ၽူဝ်မေးၼႆႉ ပိူၼ်ႈဝႃႈ တူၺ်းဝၼ်းထွၵ်ႈၵၼ် တူၺ်းဝၼ်းမႅၼ်ႈၵၼ်ၼႆႉ။ ပေႃးဝၼ်းၵျႃႇတေးပဵၼ်တူဝ် 5 ပေႃးဝၼ်းဢင်းၵၢၼ်းပဵၼ်တူဝ် 3 ဢင်ႇၵႃႇၵျႃႇတေး သထေးတေႃႇၸူဝ်ႈ ပိူၼ်ႈဝႃႈၼၼ်ၼႃႇ။ ပေႃးဝၼ်းဢင်ႇၵႃႇပဵၼ်တူဝ် 3 ဝၼ်းသွၵ်ႈၵျႃႇပဵၼ်တူဝ် 6 သွၵ်ႈၵျႃႇ ၵျႃႇတေး ပဵၼ်ၽူဝ်ပဵၼ်မေး ဢုၵ်ႉၸႃႇပႄႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ပိူၼ်ႈဝႃႈၼၼ်။ ပေႃးၵူၼ်းၵိူတ်ႇဝၼ်းဢင်းၵၢၼ်း ဢဝ်မေးသွၵ်ႈၵျႃႇၼႆႉ ပဵၼ်သထေး၊ ပေႃးၵူၼ်းၵိူတ်ႇဝၼ်းၵျႃႇတေး ဢဝ်မေးဝၼ်းဢင်းၵႃႇ ပဵၼ်သထေး ႁဵတ်းၼႆ။ မၼ်းပဵၼ်သထေး ပဵၼ်ဝၼ်းထွၵ်ႈၵၼ်။ ဢင်းၵႃႇပဵၼ်တူဝ် 3၊ ၵျႃႇတေးပဵၼ်တူဝ် 5 ၼႃႇ၊ 5335။ သွၵ်ႈၵျႃႇပဵၼ်တူဝ် 6၊ ဢင်းၵႃႇပဵၼ်တူဝ် 3၊ 3663 ၼၼ်ႉၼႃႇ ၼႃႇ။ တၼင်းၼူၺ်ႇပဵၼ်တူဝ် 1၊ ၵျႃႇတေးပဵၼ်တူဝ် 5 ၼႃႇ။ တၼင်းၼူၺ်ႇတင်းၵျႃႇတေးၼႆႉပဵၼ် 1551 ၼၼ်ႉၼႃႇ ဝၼ်းထွၵ်ႈၵၼ်။ တၼင်းလႃႇပဵၼ်တူဝ် 2၊ ပုတ်ႉထႁူးပဵၼ်တူဝ် 4၊ ပုတ်ႉထႁူးတင်းလႃႇ ဢဝ် မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ဝၼ်းဢႃးတိတ်ႉပဵၼ်တူဝ် 1၊ ဝၼ်းၽတ်းပဵၼ်တူဝ် 5၊ 1 လႄႈ 5၊ 5 လႄႈ 1 ပွင်းၵၼ် ပဵၼ်တူဝ် 6 ၼႃႇ။ ပိူၼ်ႈဝႃႈဝၼ်းထွၵ်ႈၵၼ်ၼေႃႈ။ ဝၼ်းဢႃးတိတ်ႉလႄႈဝၼ်းၽတ်းပဵၼ်ဝၼ်းထွၵ်ႈၵၼ်။ ဝၼ်းၸၼ်လႄႈဝၼ်းပုတ်ႉ ဝၼ်းၸၼ်ပဵၼ်တူဝ် 2၊ ဝၼ်းပုတ်ႉပဵၼ်တူဝ် 4၊ 2442 ပဵၼ်ဝၼ်းႁၵ်ႉၵၼ်။ ဝၼ်းဢင်းၵၢၼ်းပဵၼ်တူဝ် 3၊ ဝၼ်းသုၵ်းပဵၼ်တူဝ် 6၊ ဝၼ်းဢင်းၵၢၼ်းလႄႈဝၼ်းသုၵ်းပဵၼ်ဝၼ်းႁၵ်ႉၵၼ်ၼႃႇ၊ ပဵၼ်ဝၼ်းထွၵ်ႈၵၼ်ၼႃႇ။ ဝၼ်းဢင်းၵၢၼ်းလႄႈဝၼ်းသုၵ်းပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းထွၵ်ႈၵၼ်။ ၵမ်းၼႆႉ ဝၼ်းဢင်းၵၢၼ်းလႄႈဝၼ်းသုၵ်းယဝ်ႉၼေႃႈ။ ၵမ်းၼႆႉ ဝၼ်းသဝ်ၼေႃႈ၊ ဝၼ်းသဝ်လႄႈဝၼ်းယႃႇႁူႉၼႃႇ ပဵၼ်ဝၼ်းထွၵ်ႈၵၼ်၊ 7887 ၶႃႈၼႃႇၼေႃႈ။ ဝၼ်းသဝ်လႄႈဝၼ်းယႃႇႁူႉ ပဵၼ်ဝၼ်းထွၵ်ႈၵၼ်။ ဝၼ်းပုတ်ႉထႁူးလႄႈဝၼ်းၸၼေႇၼႆႉ ပေႃးဢဝ်ၵၼ်ၼႆႁၵ်ႉၵၼ် မီးငိုၼ်းမီးၶမ်းၼႃႇ။ တူၺ်းၶႃႈလႄႈ ပိူၼ်ႈမီးတႄႇမိူဝ်ႈၵွၼ်ႇၼႃႇ တူဝ်ၼပ်ႉၼႆႉ။ ဢမ်ႇယုမ်ႇ ယႃႇပေဝႃႈလႃးလႃး၊ ဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ။ ပေႃးသူၸဝ်ႈၸႂ်ႉမၢႆၽူင်းလီလီၼႆႉ ႁဵတ်းသင်ၵေႃႈ ငၢႆႈၵူႈမဵဝ်းၶႃႈၼႃႇ။ ႁဵတ်းသင်ၵေႃႈ ငၢႆႈၵူႈမဵဝ်း၊ ႁႃငိုၼ်းၵေႃႈငၢႆႈ၊ ၵႂႃႇလၢတ်ႈတေႃႇပိူၼ်ႈၵေႃႈ ပိူၼ်ႈႁူမ်ႁူမ်ၸူမ်းၸူမ်း၊ ႁဵတ်းၵၢၼ်ၵေႃႈငၢႆႈ။ မၼ်းလီတႄႉၶႃႈ။ ႁႂ်ႈ ၵူၺ်းၵႃႈ ၼႂ်းမၢႆၽူင်းသူၸဝ်ႈၼၼ်ႉ ႁႂ်ႈမီး 1551 ႁႂ်ႈၵူႈၼိုင်ႈ၊ ႁႂ်ႈမီး 2442 ႁႂ်ႈၵူႈၼိုင်ႈ၊ ႁႂ်ႈမီး 3663 ႁႂ်ႈၵူႈၼိုင်ႈ၊ ႁႂ်ႈမီး 7887 ႁႂ်ႈၵူႈၼိုင်ႈ၊ ႁႂ်ႈမီးႁႂ်ႈၵူႈၵူႈ ဢၼ်ၶႃႈဝႃႈမႃးၼႆႉ မီးၵူႈလဵဝ်ၼႃႇ၊ မီးၵူႈလဵဝ်၊ မီးသွင်ၵူႈသၢမ်ၵူႈၼိုင်ႈ ၶႅၼ်းလီ။ ႁႂ်ႈမီးႁႂ်ႈၵူႈၼႃႇ၊ ႁႂ်ႈမီးႁႂ်ႈၵူႈ၊ ႁႂ်ႈမီး 1551 ၵေႃႈလႆႈ၊ ႁႂ်ႈမီး 15 ၵေႃႈလႆႈ၊ 51 ၵေႃႈလႆႈ၊ ႁႂ်ႈမီး 24 ၵေႃႈလႆႈ၊ 42 ၵေႃႈလႆႈ၊ ႁႂ်ႈမီး 36 ၵေႃႈလႆႈ၊ 63 ၵေႃႈလႆႈၼႃႇ၊ မီး 36 ၵေႃႈလႆႈ၊ မီး 63 ၵေႃႈလႆႈ၊ ယဝ်ႉၵေႃႈ မီး 78 ၵေႃႈလႆႈ၊ 87 ၵေႃႈလႆႈ။ ပေႃးသူၸဝ်ႈမီးႁႂ်ႈၵူႈၵေႃႈ သူၸဝ်ႈၵေႃႈ လီတႄႉတႄႉဢေႃႈၶႃႈၼႃႇ။ လိူဝ်ႁႂ်ႈၸဵတ်းပႅတ်ႇတူဝ်ၼၼ်ႉတႄႉ ဢမ်ႇၸႂ်ႈၵူႈၵၼ်ၵေႃႈ ဢမ်ႇပဵၼ်ၵေႃႈ ၵူၺ်းၵႃႈ ႁႂ်ႈယႃႇပေၺႃး ဢၼ်ပိူၼ်ႈႁၢမ်ႈၼၼ်ႉၵႃႈ၊ ဢၼ်ပိူၼ်ႈႁၢမ်ႈၼၼ်ႉ ႁႂ်ႈယႃႇမီးၼေႃႈ။ ၵမ်းၼႆႉ တေတူၺ်းထႅင်ႈၵွၼ်ႇ၊ ပေႃးၵူမ်ႈဢုပ်ႇႁႂ်ႈၼႆၵေႃႈ ဢမ်ႇလႆႈတူၺ်းၼေႃႈ။ ၸၢတ်ႈၼႆႉ ၸွင်ႇတေပဵၼ်လႆႈၼႆ ၼႆ ႁႃမႂ်ႇႁႂ်ႈၼေႃႈ၊ ႁႃမႂ်ႇႁႂ်ႈ။ မၼ်းမီး 077 ၵၼ်ၼေႃႈ၊ 077 ၼႆႉ ပိူၼ်ႈၸႂ်ႉၶႃႈ။ ၽွင်းတိုၵ်ႉၶတ်းၸႂ်ၼႃႇ၊ ဢၼ်ၼႆႉၵေႃႈ မၼ်းမီး 702 ၼႃႇ၊ လႄႈၵေႃႈ မီး 702 လႄႈၵေႃႈ မီး 37 ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ လၢၼ်ႉယူႇ တၢင်းဝတ်ႉပႃႇပဝ်ႉ ၵဵင်းမႆႇၶႃႈ။ ဢေႃႈ ၸႂ်ႈၶႃႈယဝ်ႉ၊ ထုၵ်ႇၶႃႈယဝ်ႉ၊ ယူႇလင်ဝတ်ႉပႃႇပဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မွင်းမွၵ်ႇ မွင်းမူၺ် မေႃမဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ၊ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ပေႃႈၸႃႇဢွၵ်ႇမႃးလၢတ်ႈၼႄၵူၼ်းၵူႈၵေႃႉၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ၼူၼ်းလၢဝ်ဝႃႈ ၼူၼ်းလၢဝ် ၼူၼ်းလၢဝ် လၢဝ်ၼူၼ်း ဢၼ်ၼႆႉ ဢမ်ႇလီၶႃႈ။ 300 ၼႃႇ၊ 300 ၼႆႉ ႁႃမႂ်ႇၶႃႈ။ ၼူၼ်းလၢဝ် လၢဝ်ၼူၼ်း ႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ၊ ဢမ်ႇပႆႇလီၶႃႈ။ ၶမ်းၼွင်ႉ ၸၢႆးသႂ်ၼႃႇ ဢမ်ႇလီၶႃႈ။ မၼ်းမီး 67 ၶႃႈ။ 7667 ၼႆႉ ဢမ်ႇလီၶႃႈ၊ ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈ ပဵၼ်ၽေးၼႆႉ ယႃႇပေၸႂ်ႉလႃးလႃး။ ၽၢၼ်ယွၼ်ႉဝႃႈ တုၵ်ႉၶယွၼ်ႉဝႃႈၼႃႇ၊ 7667 ၼႆႉ ပဵၼ်မူၺ်ႉလူင်။ ၽၢၼ်ယွၼ်ႉ တုၵ်ႉၶယွၼ်ႉမၼ်းၼႃႇ၊ ၽၢၼ်ယွၼ်ႉမၼ်း တုၵ်ႉၶယွၼ်ႉမၼ်း ႁိူဝ်ႉယွၼ်ႉမၼ်း ယၢပ်ႇယွၼ်ႉမၼ်း ယႃႇပေၸႂ်ႉလႃးလႃး။ ဢဝ်ထိုမ်ႈပႅတ်ႈႁႂ်ႈ ၵဵမ်းႁႂ်ႈၵႅတ်ႇႁႂ်ႈသွင်ပွတ်း ထိုမ်ႈပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉလႃးလႃးၶႃႈ။ 7667 ယႃႇပေၸႂ်ႉ။ ၵမ်းၼႆႉ ၶမ်းသႃႇၼႃႇ၊ ၶမ်းသႃႇၼႆႉ 39824194 လီဢေႃႈၶႃႈ။ ၸၢႆးတႆးလၢႆးၶႃႈ 168 ဢၼ်ၼႆႉ ၶႅမ်ႉၶႃႈ 7796။ ဢမ်ႇလိုမ်း ႁၵ်ႉၵိုမ်းဢမ်ႇယၢၼ်။ ဢၼ်ၼႆႉၶႅမ်ႉဢႃႈၼႃႇ ၶႅမ်ႉဢႃႈ။ ဢၼ်ၼႆႉတႄႉၶႅမ်ႉဢႃႈၵႃႈ 69 ဝႃႈ 45 ဝႃႈ ၸိူဝ်းၼႆႉၵႄႈၼႃႇၼေႃႈ။ မီးငိုၼ်းတႄႉတႄႉ 69 ၵေႃႈမီးငိုၼ်းဢႃႈ 45 ၵေႃႈမီးငိုၼ်းဢႃႈ။ 45 ၼႆႉ မၢၵ်ႈမီးယွၼ်ႉတၢင်းလၵ်းလႅမ်။ ဢၼ်ၼႆႉၼႆႉ ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီ ဢၼ်ၼႆႉၸိုဝ်ႈႁဝ်းမေႃဢၢၼ်ႇၼႃႇၼႆႉ 474 ဝႃႈ 80110 ၶႃႈ။ ဢမ်ႇလီ ဢမ်ႇလီ ဢၼ်ၼႆႉဢဝ်ပႅတ်ႈႁႂ်ႈ။ မွၵ်ႇမွင်းမူၺ်မေႃမဝ်းၼႆၶႃႈဝႃႈ။ မွၵ်ႇမွင်းမူၺ်မေႃမဝ်း ပႅတ်ႈႁႂ်ႈၼႃႇ မၢႆၽူင်းသူၼႆႉ ဢမ်ႇလီ။ မၼ်းမီး 81 ၶႃႈ။ ပေႃးမီး 81 ၼႆႉ လပ်းသိင်ႇၽိတ်းၽိတ်းဢႃႈ လပ်းသိင်ႇၽိတ်းၽိတ်း မိူၼ်ၵူၼ်းႁဝ်းၵႂႃႇတၢင်းၶိုၼ်း ဢမ်ႇမီးၾႆးထၢတ်ႈၼၼ်ႉ မိူၼ်ၵူၼ်းပႆတၢင်းၵၢင်ၶိုၼ်း ဢမ်ႇမီးၾႆးထၢတ်ႈ လပ်းသိင်ႇၽိတ်းၽိတ်းၼႃႇ။ 88118 ယႃႇပေၸႂ်ႉလႃးလႃး။ တႆးယၢၼ်မိူင်းၼေႃႈ တႆးယၢၼ်မိူင်းၼႆႉ ဢၼ်ထီႉၼိုင်ႈၼႆႉ ၸႂ်ႉလႆႈၶႃႈ။ 296271 ဢမ်ႇပႆႇၶႅမ်ႉၶႃႈ မီး 27 ၼႃႇ ဢမ်ႇပႆႇၶႅမ်ႉ။ ဢၼ်ထီႉၼိုင်ႈၵေႃႈ ဢမ်ႇပႆႇၶႅမ်ႉ။ ဢၼ်ထီႉသွင်ၼႆႉ တိုၼ်းလီ။ ဢၼ်ထီႉသွင်ၼႆႉ မၼ်းမီး 76 ၶႃႈၼေႃႈ။ 76 ၼႆႉ ပိူၼ်ႈပၼ်ၸႂ်ႉၵမ်းလဵဝ် ပိူၼ်ႈႁၢမ်ႈၸႂ်ႉၵမ်းလဵဝ်။ မႂ်ႇသုင်ၶႃႈ ၼူၼႃးၶႃႈ မႂ်ႇသုင်ၶႃႈ။ ဢေႃႈ ယိၼ်းၸူမ်းယဝ်ႉၶႃႈ တီႈဢွၵ်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ႁၵ်ႉယဝ်ႉဢမ်ႇလိုမ်း ႁၵ်ႉၵိုမ်းဢမ်ႇယၢၼ် ၶႅမ်ႉဢေႃႈၶႃႈ ဢၼ်ၼႆႉ။ ပေႃးဝႃႈမၼ်းမီး 59 69 45 ၼႆႉၵေႃႈ ၶႅမ်ႉၼႃႇဝႃႈ ၸိူင်ႉၼႆၼႃႇ ၶႅမ်ႉၼႃႇဝႃႈ။ ၶမ်းၼွင်ႉ ၸၢႆးသႂ် ဢၼ်ၼႆႉဢမ်ႇလႆႈ ဢဝ်ပႅတ်ႈၵမ်းလဵဝ်ၼႃႇ ယႃႇပေၸႂ်ႉလႃးလႃး။ မီး 76 7 ၼႆႉ ယႃႇပေၸႂ်ႉ ပဵၼ်ၽေး ၺႃးၽေး တုၵ်ႉၶယွၼ်ႉမၼ်းၼႃႇ။ รักลูกหมดหัวใจ ၼႃႇ รักลูกให้ถูกทาง ၼႆၶႃႈ รักลูกให้ถูกทาง ၼႃႇ။ ဢၼ်ၼႆႉၵေႃႈ ႁၵ်ႉလုၵ်ႈမူတ်းႁူဝ်ၸႂ်ၼႆႉၵေႃႈ မၼ်းမီး 02 ၶႃႈ ဢမ်ႇလီၶႃႈ ႁႃမႂ်ႇၼႃႇ။ 02 ယူႇၼႂ်းၵၢင် ပႆႇလီႁႃမႂ်ႇ။ ၶမ်းသႃႇၼေႃႈ ၶမ်းသႃႇၼႆႉၵေႃႈ 39234846 ၼႃႇ လႆႈဝႃႈၸႂ်ႉလႆႈၼေႃႈ ၵႃႈၼႆႉၵေႃႈၸႂ်ႉလႆႈ။ ဢႃးထိတ်ႉ อาทิตย์คู่กับอะไรครับ อาทิตย์ คนเกิดวันอาทิตย์คู่กับคนเกิดวันพฤหัสครับ คนเกิดวันอาทิตย์คู่กับคนเกิดวันพฤหัสและวันศุกร์ครับ นะ จำไว้นะ ถ้าผู้ใดเกิดวันอาทิตย์ จะต้องคู่มิตรกับวันพฤหัสนะ วันพฤหัส และวันศุกร์นะ วันศุกร์ก็ได้ วันพฤหัสก็ได้นะครับ ดีครับ ดีมากๆ ครับ ที่ถามมาเนาะ ยินดีครับ ขอบใจครับ ยินชมครับ จายแสงนะ จายแสง မႂ်ႇသုင်ၶႃႈ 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 ယိၼ်းၸူမ်းၶႃႈ။ သၢၼ်တႆးၼႆဝႃႈ သၢၼ်တႆး သႅၼ်တႆး သၢၼ်တႆး သႅၼ်တႆး ၶႃႈ อาทิตย์ ၼႃႇ พระอาทิตย์ พระอาทิตย์ ၼႃႇ ၸႂ်ႈလႄႈၶႃႈ พระอาทิตย์ ၼႆႉၼႃႇ พระอาทิตย์ ၼႆႉ ၸႂ်ႈလႄႈ လီယဝ်ႉၶႃႈ။ ပေႃးဝႃႈမီး 536 ၼႆႉၼႃႇ 536 ၼႆႉ ၶႅမ်ႉၵၼ်ၼေႃႈ။ ၶွၼ်ႈႁႅင်းၸႂ်ၸၢႆး 3693858 ၼႃႇ ၸႂ်ႈလႄႈၶႃႈ ဢၼ်ၼႆႉတႄႉ ၸႂ်ႈလႄႈ။ ၼၢႆးသႃႇတီႇ လုင်းၶမ်း ၼႃႇ ၼၢႆးသႃႇတီႇ လုင်းၶမ်း ဢူဝ်ႈ ၶႅမ်ႉၼႃႇၼႆႉ 28964897 ၼႃႇ ဢၼ်ၼႆႉၶႅမ်ႉဢႃႉ ၶႅမ်ႉတႄႉတႄႉ ဢၼ်ၼႆႉတႄႉ ၵူၼ်းသူတ်ႇ รักแท้รักจริง ဢၼ်ၼႆႉၵေႃႈ 4368879 ၼႃႇ ၸႂ်ႈလႄႈဝႃႈ တႆးယၢၼ်မိူင်း တႆးယၢၼ်မိူင်း ဢၼ်ၼႆႉဢမ်ႇလႆႈ ယႃႇပေၸႂ်ႉ။ 30 ၼႆႉ ပိူၼ်ႈႁွင်ႉဝႃႈ ၵူၼ်း 30 ၼႆႉ ဢမ်ႇလီၶႃႈ။ ဢထိပ်ႉပႄႇ ဢမ်ႇလီသေဢိတ်းၼႃႇ ဢမ်ႇၶႂ်ႈလၢတ်ႈဢႃႉၼႃႇ မၼ်းဢမ်ႇလီၵေႃႈယဝ်ႉၼႃႇ ယႃႇပေၸႂ်ႉ 30။ 246 ႁၵ်ႉယဝ်ႉၵူဝ်လႆႈယၢၼ် ၼႆၶႃႈ။ ႁၵ်ႉယဝ်ႉၵူဝ်လႆႈယၢၼ် 24616529 ဢၼ်ၼႆႉၶႅမ်ႉၶႃႈ ၶႅမ်ႉၵေႃႈၶႅမ်ႉ လီၵေႃႈလီၼႃႇ။ ၶမ်းၼွင်ႉၸၢႆးသႂ် ဢၼ်ၼႆႉဢမ်ႇလီသေဢိတ်းၶႃႈ ဢမ်ႇလီ။ 121 ၼႆႉဢမ်ႇလီ ယႃႇပေၸႂ်ႉ။ 121 ၼႆႉ ပိူၼ်ႈၸၢၼ်ႈမူတ်း ထႅင်ႈဢိတ်း မီးၽႂ်ႁဵတ်းၵေႃႈ ၽႂ်ၵေႃႈၸၢၼ်း ၽႂ်ၵေႃႈၸၢၼ်ႈ ၽႂ်ၵေႃႈၸင်း ၽႂ်ၵေႃႈဢိမ်ႇ ၽႂ်ၵေႃႈပိူဝ်ႇ ဢိမ်ႇ ပိူဝ်ႇ ၸၢင် ၸၢၼ်ႈ ၸင်း ၼႃႇ ယူႇတီႈ 2112 မူတ်းၼႃႇ။ ယႃႇပေၸႂ်ႉလႃႈလႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈသြႃႇ မွင် မွၵ်ႇ မွင်း မူၺ် မေႃ မဝ်း မႂ်ႇသုင်ၶႃႈ ယိၼ်းၸူမ်းၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၶမ်းၼွင်ႉ ၸၢႆးသႂ် 28299 ဢူဝ်ႈ ၶႅမ်ႉၸႃႉ မီး 68 လုင်းသြႃႇၵေႃႈမီး 68 မိူၼ်ၵၼ်ၼႃႇ လႆႈငိုၼ်းလီၶႃႈ 68။ ၸွမ်းႁႃၵႂၢမ်းၽၼ်ၼႃႇ ႁႂ်ႈလႆႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ တီႈလၢတ်ႈပၼ်ၼေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉသမ်ႉ ဢၼ်ၼႆႉၸိုဝ်ႈၼႆႉ ဢမ်ႇႁူႉၸၵ်း ဢမ်ႇမေႃဢၢၼ်ႇ ၵူၺ်းၵႃႈ မၢႆၽူင်းၵေႃႈ ဢမ်ႇလီသေဢိတ်းၶႃႈ။ မၼ်းမီး 76681 656 ၼႃႇ ၸီးဝိတ်းလပ်းသိင်ႇၽိတ်းဢႃႉ ၸိူင်ႉၼႆတႄႉ ၸၢတ်ႈပၢၼ်လပ်းသိင်ႇၽိတ်းၽိတ်း မိူၼ်ၵူၼ်းၵႂႃႇၵၢင်ၶိုၼ်း မီးၽႆးၼၼ်ႉၼႃႇ ပႆတၢင်းၵျွၵ်ႉပိုၵ်ႉၵျွၵ်ႉပၵ်ႉ ယဵပ်ႇၺႃးဝူဝ်းဢမ်ႇႁူႉ ယဵပ်ႇၺႃးငူးဢမ်ႇႁူႉ 7681 ဢမ်ႇလီၸႂ်ႉႁဵတ်း ဢမ်ႇလီသေဢိတ်း ဢဝ်ပႅတ်ႈႁႂ်ႈၼႃႇ ႁၢမ်ႈဝႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသြႃႇ ႁႂ်ႈတူၺ်းပၼ် မၢႆၸၢၵ်ႈလၢတ်ႈၶႃႈ ဢိတ်းၼိုင်ႈၶႃႈ။ ဢေႃႈ ယူႇၵႆၵေႃႈ ယင်းတိုၵ်ႉပဵၼ်တႆးၼႆၼႆႉ ပဵၼ် တေပဵၼ်ၵူၼ်းၸၢႆးၵူၼ်းယိင်းႁႃႉၼႆႉ ႁႃႉ ယူႇၵႆၵေႃႈ ယင်းတိုၵ်ႉပဵၼ်တႆးၼႆႉ ၵူၼ်းၸၢႆးၵူၼ်းယိင်း လၢတ်ႈၵမ်းလဵဝ်ၼႃႇ မၼ်းတေသဵင်ႈဝေးလႃးမၼ်း သဵင်ႈၶၢဝ်းယၢမ်းမၼ်းပဝ်ႇပဝ်ႇ ၶၢဝ်းယၢမ်းမၼ်းတေသဵင်ႈလၢႆလၢႆ ပေႃးတေလၢတ်ႈမႃးၵေႃႈ ပေႃးပဵၼ်ၵူၼ်းၸၢႆး ၸႂ်ႉလႆႈ ပေႃးပဵၼ်မႄႈယိင်း ႁၢမ်ႈၸႂ်ႉၼႃႇ ၵႃႈၼၼ်ႉၵႄႈၼႃႇ။ ขอบคุณมากๆ ครับอาจารย์ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ รักลูกหมดหัวใจ 19756195 46688461 ဢၼ်ၼႆႉတႄႉ ၶႅမ်ႉဢေႃႈၶႃႈ ၶႅမ်ႉတႄႉတႄႉဢေႃႈၶႃႈ။ တမိင်းၼႃႇ တမိင်းပတ်ႉၼႆႉ ဢၼ်ၼႆႉ ဢမ်ႇလီသေဢိတ်းၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 204218 ၼႃႇ ပိူၼ်ႈၸႂ်ႉလႃႈလႃႈ ပိူၼ်ႈၸႂ်ႉၶႃႈ မႄႈၼႆႉ ပိူၼ်ႈၸႂ်ႉၶႃႈ ပေႃႈမႄႈပီႈၼွင်ႉၶဝ် ပိူၼ်ႈတိုၼ်းၸႂ်ႉၶႃႈ ပိူၼ်ႈပႅတ်ႈလႆႈၸိူင်ႉၼႆ ပိူၼ်ႈၸႂ်ႉ။ ၼၢႆးသႃႇလီ လုင်းၶမ်း ၼႆၶႃႈဝႃႈ။ ဢၼ်ၼႆႉ ၵူၼ်းၸၢႆးၵူၼ်းယိင်း ၵူၼ်းၸႂ်ႉ 4431939 ၼႆႉ ၵူၼ်းၸၢႆးၵူၼ်းယိင်းႁႃႉ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉၵႂႃႇလႃႈ၊ ပေႃးပဵၼ်မႄႈယိင်း ႁၢမ်ႈၸႂ်ႉၼႃႇ။ တႃႇမိင်းပတ်ႉ တႃႇမိင်းပတ်ႉ ဢၼ်ၼႆႉ ဢမ်ႇလီ 20193376 ၼႆႉ ဢမ်ႇလီလႃႈလႃႈ၊ မၼ်းလူဝ်ႇပႅတ်ႈၵႄႈ ၸိူင်ႉၼႆ ပိူၼ်ႈၸႂ်ႉဢမ်ႇလႆႈၶႃႈ။ မီးဢၼ်ႇတရႄႇ မီးၽေးဢၼ်ႇတရႄႇ ဢၼ်ႇတရႄႇ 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 သီႇတႄႉ ယၢၼ်ႇတူႇမျႃးတီႈ ၸၢႆးၸၢႆးၼႆႉၼေႃႈ 4785686 ၼႆႉၼေႃႈ။ ဢၼ်ၼႆႉတႄႉလႄႈဝႃႈ ဢူဝ်ႇၶေႇ ၼႆၵၼ်ၼေႃႈ။ ဢူဝ်ႇၶေႇ ၵႃႈၸိူင်ႉၼႆတႄႉၼႃႇ။ ၵမ်းၼႆႉ တူၺ်းထႅင်ႈၵေႃႉ ၼၢမ်းၽၢၼ်းၼႆႉၼႃႇ ၼၢမ်းၽၢၼ်း ဢၢၼ်ႇၽိတ်းၵေႃႈ ၵၼ်ႇတေႃးၼႃႇ။ 43451624 ၸႂ်ႈလႄႈၶႃႈ။ 624 ၵေႃႈ ၵႄႈၼႃႇဝႃႈ ပဵၼ်မဵတ်ႉတႃႇၸုမ်းၼွင်ႉၼႃႇ။ ၵမ်းၼႆႉ သုတိတ ၵမ်းၶႃႈ ၵမ်းၶႃႈ သုတိတ ယႃႇပေၵႂႃႇဝႆးၼႃႇ ပိူဝ်ႈၵမ်းတေဢၢၼ်ႇတၼ်း သုတိတၼေႃႈ။ သုတိတၼႆႉၵေႃႈ 48896451 ၸႂ်ႈလႄႈၶႃႈ သုတိတ။ ဝၼ်းဢၢင်ႇၵႃႇၼႆႉ တေလႆႈႁၵ်ႉၵူၼ်းဝၼ်းလႂ် ပေႃႈသြႃႇ။ ဢေႃႈ ၵူၼ်းဝၼ်းဢၢင်ႇၵႃႇၼႆႉ တေလႆႈႁၵ်ႉၵူၼ်းဝၼ်းသုၵ်း လႄႈ ဝၼ်းၽတ်း လီလိူဝ်ပိူၼ်ႈၶႃႈ။ မီးၵႃႈၼႆႉၵႄႈ ၵူၼ်းဝၼ်းဢၢင်ႇၵႃႇ တေလႆႈႁၵ်ႉၵူၼ်းဝၼ်းၽတ်း လႄႈ ဝၼ်းသုၵ်းၼႆႉ လီလိူဝ်ပိူၼ်ႈၶႃႈ။ လီတႄႉတႄႉၶႃႈ။ ပေႃးလႆႈၵၼ်ၼႆ ဢသၢၵ်ႈယိုၼ်းယၢဝ်း ႁၵ်ႉၵၼ်မၼ်ႈၵိုမ်း မီးငိုၼ်းမီးၶမ်း ႁဵတ်းတေႃႇၵေႃႇမၢၼ် မၢၵ်ႈမီးၶႃႈ ၶျၢမ်းသႃႇတေႃႇၸူဝ်ႈတေႃႇပၢၼ်ၶႃႈၼေႃႈ။ ပဵၼ်ဝၼ်းၵူႈၵၼ်ၶႃႈ။ ဝၼ်းဢၢင်ႇၵႃႇ လႄႈ ဝၼ်းၽတ်း ဝၼ်းဢၢင်ႇၵႃႇ လႄႈ ဝၼ်းသုၵ်းၶႃႈ ၼႆႉလီလိူဝ်ပိူၼ်ႈၼႃႇ။ ယိၼ်းၸူမ်းၶႃႈ တီႈထၢမ်မႃးၶႃႈ။ ယိၼ်းၸူမ်းတႄႉတႄႉၶႃႈ တီႈထၢမ်မႃး။ ပေႃးဢမ်ႇႁူႉ ႁႂ်ႈထၢမ်ၼႆလီဢေႃႈ။ ပေႃးဢမ်ႇထၢမ်ၼႆ ဢမ်ႇႁူႉၶႃႈ။ ၶမ်းၼွင်ႉ ၸၢႆးသႂ်။ ဢၼ်ၼႆႉၵေႃႈ ၶႅမ်ႉၵႄႈၼႆႉ မၢႆၽူင်းၵေႃႈ ၼမ်ၼႃႇၵေႃႈၼႆႉ ၵမ်းထၢမ် မၢႆၽူင်းၵေႃႈ ၶႅမ်ႉၵႄႈ ဢၼ်ၼႆႉ ၶႅမ်ႉၵႄႈၼႃႇ 6828868 ဢၼ်ၼႆႉ ၶႅမ်ႉတႄႉတႄႉၼႆႉ ၸႂ်ႉၼႆႉ ၵိၼ်သဵင်ႈဢဝ်ၼႆႉ ပႅတ်ႇမီးၼမ်ၼႃႇ ၸႂ်ႉၼႆႉ ၵႄႈၼႃႇ ၸွမ်းႁႃၵႂၢမ်း ဢၼ်ၼႆႉဢမ်ႇလီ ဢၼ်ၼႆႉ 20 ႁေ 667 ႁေ ဢဝ်ထိမ်ႈပႅတ်ႈႁေလႄႈ ဢဝ်ၵိမ်းႁႂ်ႈၵႅတ်ႇႁေ သွင်ပွတ်းထိမ်ႈပႅတ်ႈႁေ ယႃႇပေဝႆႉ ပေႃးၸႂ်ႉလႆႈ မိူၼ်ယူႇမိူင်းငရၢႆးၸိူင်ႉၼၼ်တႄႉ။ ၸၢႆးႁၢင်ႈၼႆႉ မေႃႁေႃးၸိုဝ်ႈ ထၢႆႇပဵၼ်ၵူၼ်းၸၢႆးၼႃႇ ၵူၺ်းၵႃႈမီးယူႇ 6323651 ၼႃႇ မၼ်းလီၵႃႈ။ ပေႃးပဵၼ်ၵူၼ်းၵေႃႉၵေႃႈ တိၼ်ၵေႃႈလူဝ်ႇလီ တွင်ႉၵေႃႈလူဝ်ႇလီ ၵွၵ်းႁူဝ်ၵေႃႈလူဝ်ႇလီၶႃႈ ၸင်ႇၵွႆႈၵႄႈ။ ပေႃးပဵၼ်ၵူၼ်းၵေႃႉၼႃႇ တိၼ်ၵေႃႈလူဝ်ႇလီ ႁူဝ်ၸႂ်ၵေႃႈလူဝ်ႇလီ ၵွၵ်းႁူဝ်ၵေႃႈလူဝ်ႇလီ။ ဢၼ်ၼႆႉၼႆႉ ႁူဝ်ၸႂ်ႁႂ်ႈ ႁူဝ်ႁႂ်ႈလႆႈလီ ႁူဝ်ၸႂ်ပဵၼ် 632 ၵွၵ်းႁူဝ်ပဵၼ် 3651 ၼႆၵေႃႈၵႄႈ။ ၵူၺ်းၵႃႈတိၼ်မၼ်းလီၶႃႈ တိၼ်မီး 76 ၶႃႈၼေႃႈ။ ပေႃး 76 ၼႆႉ ပဵၼ်တိုၼ်းၸႂ်ႉၶႃႈ ဝႆႉၵႃႈလႂ်ၵေႃႈ ဢမ်ႇလွတ်ႈၶႃႈ တိုၼ်းၺႃးၽေးယူႇ ၸိူင်ႉၼၼ် မၼ်းတိုၼ်းၺႃးၽေးၼႃႇ တိုၼ်းၺႃးဢမ်ႇႁၢင်ႉ မဵဝ်းၼၼ်ႉတႄႉ ယႃႇပေၸႂ်ႉလႃးလႃး ဝၼ်းၼိုင်ႈၵေႃႈဝၼ်းၼိုင်ႈၼႃႇ ယႃႇပေၸႂ်ႉ မိူဝ်ႈပႆႇပဵၼ်ၼႆႉ ဢဝ်ပႅတ်ႈႁေ ၸူဝ်ႈမၼ်းပႆႇပဵၼ်ၼႆႉ ဢဝ်ပႅတ်ႈႁေ။ ဝီႇရိယ ပေႉၵၢမ်ႇ မီးၺၢၼ်ႇပေႉႁႅင်းၶိုၼ်ႈ သတိ ဝီႇရိယၼႃႇ ႁႃလီလဵင်ႉၸႂ် ပိူၼ်ႈၶၢႆတဵမ်ဝၢၼ်ႈတဵမ်မိူင်း ႁဝ်းလူဝ်ႇၶတ်းၸႂ်ႁႃႁႂ်ႈလႆႈ ဝႆႉၸႂ်ႁႃ ႁႃတီႈဢမ်ႇပႆႇလႆႈၵေႃႈ ႁႃထႅင်ႈတီႈ ႁႃတိၵ်းတိၵ်း ႁႂ်ႈလႆႈလီလီမႃးၸႂ်ႉ။ ဢီႈသင်ၼႆႉ ၼၢင်းမူဝ်ဢွၼ်ႇၼႆႁႃႉ ၼၢင်းမူဝ်ဢွၼ်ႇၵဵင်းတုင်ၼႃႇၶႃႈ ၼၢင်းမူဝ်ၵဵင်းတုင်ၼႆႉ မၼ်းမီး 27 ၶႃႈ ဢမ်ႇလီၶႃႈ 03 ဢၼ်ၼႆႉၵေႃႈ ဢမ်ႇလီၶႃႈ လႅၵ်ႈမႂ်ႇၶႃႈၼႃႇ ပီႈၼွင်ႉၵဵင်းတုင်ၼႆႉ 03 ၵေႃႈပိူၼ်ႈၸႂ်ႉ 27 ၵေႃႈပိူၼ်ႈၸႂ်ႉ ႁႃမႂ်ႇၶႃႈၼေႃႈ။ ၼၢင်းမူဝ်ဢွၼ်ႇၵဵင်းတုင်ႁဝ်းၶႃႈ ႁႃမၢႆၽူင်းမႂ်ႇၼႃႇ ဢၼ်ၼႆႉမၼ်းလီ လႅၵ်ႈမႂ်ႇ ႁႃမႂ်ႇၶႃႈ။ ၵမ်းၼႆႉတူၺ်းထႅင်ႈ ၵေႃႉၼႆႉႁဝ်းဢမ်ႇဢၢၼ်ႇၸိုဝ်ႈၼႆႉ မၢႆၽူင်းမႃးထၢမ်ထႅင်ႈ 2214660 ဢမ်ႇလီ ဢမ်ႇလီ 846877571 ၸႂ်ႉၼႄႇၼႃႇ ၸႂ်ႉၼႄႇ ၸႂ်ႉၼႄႇ ၸႂ်ႉဢၼ်ထီႉသွင်ဢႃႈ ၸႂ်ႉဢၼ်မီး 84687751 ဢၼ်ၼႆႉၸႂ်ႉလႆႈၼႃႇ။ ဢၼ်ထီႉၼိုင်ႈၼႆႉ ဢဝ်ပႅတ်ႈႁေ မၼ်းမီး 1221 ဢဝ်မီး 60 ယႃႇပေၸႂ်ႉ။ ၼၢင်းၸၢမ်မိူင်းသူႈ ၼၢင်းၸၢမ်မိူင်းသူႈ ၶႅမ်ႉမႃးၶႃႈ ၼၢင်းၸၢမ်မိူင်းသူႈၼႆႉၼေႃႈ 78 ၶႅမ်ႉမႃးၶႃႈ ၼၢင်းၸၢမ်မိူင်းသူႈ ၶႅမ်ႉမႃးၼႃႇ 4784842 ၼႆၶႃႈဝႃႈ။ တႆးယၢၼ်မိူင်း လုၵ်ႈဝၼ်းဢင်းၶၢၼ်း ၸႂ်ႉသင်ၶႃႈ ပေႃႈသြႃႇ လုၵ်ႈဝၼ်းဢင်းၶၢၼ်း ၸႂ်ႉသင်ၶႃႈ။ ၸွမ်းႁႃၵႂၢမ်းၽၼ် ဢၼ်ၼႆႉ ဢမ်ႇလီ ဢမ်ႇလီသေဢိတ်းၵေႃႈၼႆႉ ဢမ်ႇလီသေဢိတ်း ႁႃမႂ်ႇၶႃႈ 4810230 ၼႃႇ ပိူၼ်ႈၸႂ်ႉၸိူင်ႉၼႆၼႃႇ ႁႃမႂ်ႇၶႃႈ။ တမိင်ႉပတ်ႉ တမိင်ႉပတ်ႉ ၵူၼ်းၵေႃႉၼႆႉ ၸိုဝ်ႈၵေႃႈ ၼႃႇ ႁေႃးယၢပ်ႇ ယဝ်ႉၵေႃႈ မၢႆၽူင်းၵေႃႈ ဢမ်ႇပႆႇလီ တူဝ်လႅၵ်ႈတင်းသွင်မဵဝ်းယူႇ ၼႃႇ လႅၵ်ႈၸိုဝ်ႈၶႅမ်ႉၶႅမ်ႉႁႂ်ႈၸိုဝ်ႈ ၼႃႇ ဢၼ်ၵေႃႈ ဢမ်ႇပဵၼ်တၢင်းၸိုဝ်ႈတႄႉ မၼ်းပဵၼ်ၵၼ်တေႃႇၶႃႈ ၼႃႇ လႅၵ်ႈမၢႆၽူင်းႁႂ်ႈၶႅမ်ႉၶႅမ်ႉႁႂ်ႈၵေႃႈပေႃး ၼႃႇ ယဝ်ႉၵၼ်ၽွင်ႈၼႃႇ ၵၼ်တေႃႇၶႃႈ ၵၼ်တေႃႇၶႃႈ ၸိုဝ်ႈတႄႉပဵၼ်ႁၢင်ႈၵေႃႈလႆႈ ၼႃႇ ဝႆႉၵေႃႈလႆႈ ၼႃႇ ၵၼ်တေႃႇၶႃႈ ၵၼ်တေႃႇၶႃႈ လၢတ်ႈၼမ်ၵေႃႈ ပလၢတ်ႇ မိူၼ်ၸၢင်ႉသီႇတိၼ် ၸၢင်ႉပလၢတ်ႇၼႆႉၼႃႇ ၵူၼ်းလၢတ်ႈၼမ်ၵေႃႈၽိတ်းၼႃႇ ၵၼ်တေႃႇၶႃႈၼႃႇ ၸႂ်ႉမၢႆၽူင်းလီလီၶႃႈ လႅၵ်ႈႁႂ်ႈမၼ်းလီ 02 20 ၵေႃႈဢမ်ႇလီ 18 ၵေႃႈဢမ်ႇလီ 21 ၵေႃႈဢမ်ႇလီၶႃႈ ၼႃႇ။ ၼၢမ်းၽၢၼ်းၼႆႉ ၼၢမ်းၽၢၼ်းၶႃႈၼေႃႈ ဢၼ်ၼႆႉမၼ်းမီး 27 ၶႃႈၼႃႇ ၵေႃႈ 27 ၼႆႉ ပိူၼ်ႈဢထိပ်ႉပႄႇ ပိူၼ်ႈဝႃႈ မၼ်းမီးငိုၼ်းၼႆဝႃႇၼႃႇ မၼ်းမီးငိုၼ်း မၼ်း မၼ်းဢမ်ႇမီးငိုၼ်း သမ်ႉမီးၼီႈၼႆဝႃႈၼေႃႈ။ ၼႃႇ 7846142။ ၵူၼ်းဝၼ်းၽရိႁတ်ႉသပတီႇ รักคนวันอะไรดีพ่อ ครับผมนะ คนที่เกิดวันพฤหัส คู่กับคนวันอาทิตย์ครับ คนเกิดวันพฤหัส คู่กับคนที่เกิดวันอาทิตย์นะ วันอาทิตย์ และ นะ และวันอังคารนะ วันอังคาร วันอาทิตย์ เป็นมิตรกับคนวันพฤหัสครับ ဝၼ်းသဝ်ၶႃႈလူး ၼႆဝႃႈ။ ၵူၼ်းဝၼ်းသဝ်ၵေႃႈ ၵႂႃႇဢဝ်ဝၼ်းပုတ်ႉၶႃႈၼႃႇ၊ ဝၼ်းပုတ်ႉၶႃႈ။ ဝၼ်းပုတ်ႉလီလိူဝ်ပိူၼ်ႈၼႃႇ။ ၼွင်ႉၼတ်ႉထၽွၼ်း ၼႆၼေႃႈ၊ ၼွင်ႉၼတ်ႉထၵွၼ်း ၼႆၼေႃႈ၊ ၼွင်ႉၼတ်ႉထၵွၼ်း။ ဢၼ်ၼႆႉ 4418639။ ဢူဝ်း လီတႄႉတႄႉၼႃႇ၊ လီတႄႉတႄႉ။ 639 ၼႆႉ ထုၵ်ႇႁူၺ် 639 ၼႃႇ၊ 6395 7893 2893 ၼႆႉ ပိူၼ်ႈႁွင်ႉဝႃႈ ထုၵ်ႇႁူၺ်။ ၼၢႆးသႃလီ လုင်းၶမ်း 4626511။ ဢိူဝ်ႈ ၶႅမ်ႉမႃးၼႆႉတႄႉ။ คนเกิดวันอาทิตย์และวันศุกร์ดีไหม ดีครับ ดีมากๆ ครับ ดีมากๆ แล้วครับ ใครฮักอยู่ ใครฮักอยู่ก็ ใครฮักอยู่ก็ ၼႆႉႁႃႉ။ ၶႃႈ ใครฮักอยู่ก็นั่น ၼႆယဝ်ႉ။ ใครฮักอยู่ก็นั่น ၼမ်ႉငႃႈသႂ်။ ဢၼ်ၼႆႉ ငိုၼ်းႁူဝ်ၼႆႉ မၼ်းမီး 906 ၶွင် ႁႃမႂ်ႇၼႃႇ။ ใครฮักอยู่ก็นั่น ၼမ်ႉငႃႈသႂ် ႁႃမႂ်ႇၵႃႈ ႁႃမၢႆၽူင်းမႂ်ႇၼႃႇ။ ဢၼ်ၼႆႉ ၸၢႆးယၼ်ႇၼၼႆႉၼေႃႈ၊ ၸၢႆးယၼ်ႇၼၼႆႉ မီးယူႇ 7 ယဝ်ႉၵေႃႈ 296611 ၶႅမ်ႉၵႄႈ၊ ဢၼ်ၼႆႉ ၶႅမ်ႉၵႄႈ။ ၼၢင်းပူဝ်ဢွၼ်ႇ ၵဵင်းတုင် ဢၼ်ၼႆႉၵေႃႈ ဢမ်ႇလီၶႃႈ၊ ဢၼ်ၼႆႉမီး 104 ၼေႃႈ၊ ၵူၺ်းၵႃႈ တၢင်းလင်ၶႅမ်ႉၵႄႈ ၼႃႇ၊ တၢင်းလင်ၶႅမ်ႉၵႄႈ။ ၵူၺ်းၵႃႈ ၵႂႃႇလူႉပႅတ်ႈတီႈ 01 ၼၼ်ႉၼႃႇၼေႃႈ။ ပေႃးဢမ်ႇမီး 0 ထႅင်ႈတူဝ် လႆႈလီၵႄႈ။ ပေႃးၵႂႃႇသိုဝ်ႉမႂ်ႇၼႆ ဢဝ် 0 တူဝ်လဵဝ်ၵၼ်ၼႃႇ။ ဢၼ်ၼႆႉၵေႃႈ လႅမ်ထႆးၼႆဝႃႈ၊ ၸိုဝ်ႈလႅမ်ထႆးၼႃႇ။ ဢၼ်ၼႆႉသမ်ႉ 637 ၼႆႉ ပိူၼ်ႈၸႂ်ႉ၊ 37 ၼႆႉ ပိူၼ်ႈၸႂ်ႉ၊ ဢဝ်ပႅတ်ႈႁႂ်ႈလႃႈ။ 37 ၼႆႉ ပိူၼ်ႈၸႂ်ႉ။ ၶမ်းၼွင်ႉၸၢႆးသႂ် วันพฤหัสกับวันเสาร์ လုၵ်ႈဝၼ်းၸၼေႇၶႃႈ။ ဢေႃႈ ဝၼ်းၸၼေႇ။ မူၺ်ၸႂ်ဝႃႈ၊ မူၺ်ၸႂ်ၼႆႉႁႃႉ။ ဢၼ်ၼႆႉလီၶႃႈၼႆႉ။ 638 ဢူဝ်ႈ ဢၼ်ၼႆႉလီၼႃႇ၊ 59 ဢႃႈ 51 ဢႃႈ ၸိူဝ်းၼႆႉလီၵူႈတူဝ်ၶႃႈၼေႃႈ။ ဢၼ်ၼႆႉၶႅမ်ႉ။ จะเปลี่ยนเป็นเลขอะไรดี จะเปลี่ยนเป็นเลขอะไรดี เขียนไว้นะ เลขที่ดีนะ ပေႃးပဵၼ်ၽူႈယိင်းၼႆႉ ဢဝ် 2442၊ 2442 ယဝ်ႉၵေႃႈ 6224 ယဝ်ႉၵေႃႈ 5665 ယဝ်ႉၵေႃႈ 5995 5445 ယဝ်ႉၵေႃႈ 4664 ၸိူဝ်းၼႆႉၼႃႇ။ ၼႆႉပဵၼ်ၵူၼ်းယိင်းၶဝ်။ ၵူၼ်းတၢၵ်ႇၵူၼ်းယိင်းၶဝ်ၸႂ်ႉ 3223 ၸိူဝ်းၼႆႉၼႃႇ ၵူၼ်းယိင်းၶဝ်ၸႂ်ႉပဵၼ်ပိူၼ်ႈႁၵ်ႉထူၼ်ႈၼႃႇ။ တႃႇမိင်ႇပတ်ႉ ဢၼ်ၼႆႉမၼ်းလီၶႃႈ မၼ်းမီး 66080 ၼႆၶႃႈၼေႃႈ မၼ်းလီၶႃႈ။ ဢၼ်ၼႆႉတႄႉ ၶႅမ်ႉဢေႃႈၶႃႈ ၵူၺ်းၵႃႈ ၸိုဝ်ႈၼႆႉ ႁဝ်းဢမ်ႇမေႃႁေႃးၶႃႈၼေႃႈ။ မီးယူႇ 399 လႄႈၵေႃႈ 19861 ၼႆၶႃႈၼေႃႈ။ ဢၼ်ၼႆႉ ၶႅမ်ႉၵႄႈၵႄႈၼေႃႈ။ ၵူၼ်းၵိူတ်ႇဝၼ်းၽရိႁတ်ႉ လႄႈၵေႃႈ ၼၢမ်ႇၽၢၼ် ဢၼ်ၼႆႉ မၼ်းမီး 376 ၶႃႈ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉ။ ၼွင်ႉၼတ်ႉထၵွၼ်း ဢၼ်ၼႆႉ မီး 73 ၶႃႈ ပိူၼ်ႈၸႂ်ႉ 73 ဢဝ်ပႅတ်ႈႁႂ်ႈ။ สิ้นเดือนนี้จะไปซื้อซิมครับผม จะมาซื้อซิมใหม่ครับ ขอบคุณครับ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ มีขายซิมทุกอย่างใช่ไหม မီးၶႃႈဢေႃႈ မီးၶၢႆသိမ်းၵူႈမဵဝ်းၶႃႈ ၶၢႆသိမ်းၵူႈမဵဝ်းၶႃႈဢေႃႈ ၶၢႆသိမ်း ဝၼ်းတူႇၶေႃးၵေႃႈမီး တီႇထႅၵ်ႉၵေႃႈမီး ၶၢႆၵွင်ႈၶႅမ်ႉ ၵွင်ႈတႄႇၵႃႈယႂ်ႇၼႃႇ လိူမ်ႈတင်ႈတႄႇၵၢင်ၵေႃႈ 1,500 ၼႃႇ ၼိုင်ႈ ဢၼ်ၼႆႉ 1,500၊ 2,000၊ 3,000၊ 6,000 ၼႃႇ 10,000 ပၢႆ ႁဵတ်းၸိူင်ႉၼၼ်ၶႃႈ။ ၵမ်ႈႁဝ်းပဵၼ်လႆႈၼႃႇ ပေႃးပဵၼ်လႆႈ ၵမ်ႈႁႅင်းငိုၼ်းႁဝ်းၼႃႇ ပေႃးႁႅင်းငိုၼ်းႁဝ်းပေႉ ႁဝ်းၵေႃႈသိုဝ်ႉဢၼ်ၶႅမ်ႉၶႅမ်ႉ ၽူင်းၼႆႉ လူဝ်ႇသိုဝ်ႉဢၼ်ၶႅမ်ႉၶႅမ်ႉ ၼမ်ႇပၢတ်ႈၵေႃႈ လူဝ်ႇသိုဝ်ႉဢၼ်ၶႅမ်ႉၶႅမ်ႉၼႃႇ ၼမ်ႇပၢတ်ႈၽူင်း။ ၸၢႆးမိူင်းၼမ်ႉၸၢင်ၼႆၼေႃႈ ၸၢႆးမိူင်းၼမ်ႉၸၢင် မၼ်းၸိုဝ်ႈ ၼႃးၸမ်ႈၼႆႉတႃႉ ပေႃးဢၢၼ်ႇၽိတ်းၵေႃႈ ၵၼ်ႇတေႃးၼႃႇ ၵေႃႈဢမ်ႇၸႂ်ႈလိၵ်ႈႁဝ်းၼေႃႈ ၼမ်လိမ်းဝႃႈၵၼ်ၼႃႇ ดีไหมครับ ၼႆဝႃႈ 28829243 ၼႃႇ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၸဝ်ႈဢိူၺ်း ၸႂ်ႉလႆႈယဝ်ႉၶႃႈ။ เบอร์นี้ดีไหม 3342616 ၼႃႇ ดีไหม ၵေႃႈလႆႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ဝႅၼ် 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 ၼႃႇ ဝႅၼ် ဝႅၼ် ၼႆႉၼႃႇ ဝႅၼ် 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 ၸိုဝ်ႈၵေႃႈ ဝႅၼ် ဝႅၼ် ၼႆႉၼႃႇ ဝႅၼ် ဝႅၼ် ၼႆႉႁႃႉ ဝႅၼ် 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 ၼႆႉၼႃႇ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ၸႂ်ႉလႆႈၶႃႈ 3342616 ၶႃႈၼေႃႈ။ ท่าน လီ ท่าน လီ တွင်း ၼႆႉၼေႃႈ။ ဢၼ်ၼႆႉၵေႃႈ 6296859 ၼႆႉလီၶႃႈ လီၶႃႈ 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 ၼႆႉတႄႉ လီတႄႉတႄႉ ၼႆႉတႄႉ။ ပေႃးလုင်းသြႃႇလၢတ်ႈဝႃႈ ၸႂ်ႉလႆႈၼႆၵေႃႈ မၼ်းတေႃႇတႄႉၵူၺ်း တေႃႇတႄႉၵူၺ်း ၸႂ်ႉလႆႈ။ ပေႃးလုင်းသြႃႇဝႃႈလီၼႆ ပွင်ႇဝႃႈလီၼႃႇ ထွမ်ႇတူၺ်းသဵင်လၢတ်ႈၼႆႉ။ ပေႃးလုင်းသြႃႇဝႃႈ ၸႂ်ႉလႆႈၼႆ တေႃႇတႄႉပေႃးၸႂ်ႉ။ ပေႃးလုင်းသြႃႇဝႃႈလီၼႆ ၼၼ်ႉၼႃႇလီ။ မၼ်းမီးသွင်ၶေႃႈ။ ၵႂၢမ်းဝႃႈ ၸႂ်ႉလႆႈ ဢၼ်ဝႃႈ မၼ်းတေႃႇတႄႉၸႂ်ႉလႆႈၵူၺ်း။ ၶုၼ်ယွတ်ႈ ၼႆဝႃႈ မႂ်ႇသုင်ၶႃႈ ၸိုဝ်ႈၶႅမ်ႉၵႄႈ ၸဝ်ႈ ၸၼ်ႇတေႃးၽႃႇသ ၸၼ်ႇတေႃးၽႃႇသ ၸဝ်ႈၸၼ်ႇတေႃးၽႃႇသ မႂ်ႇသုင်ၶႃႈ ဝႆႈသႃၶႃႈ ဝႆႈသႃၶႃႈ ဝႆႈၶႃႈ သႃႇထု သႃႇထု သႃႇထု။ မီးၸဝ်ႈသင်ႇၶႃႇၸဝ်ႈမႃးတူၺ်းၸွမ်း။ ၼွင်ႉၼတ်ႉထၵွၼ်းၼႆၼေႃႈ ၼတ်ႉထၵွၼ်းၼႆႉ မၢႆၽူင်းၸဝ်ႈဢမ်ႇလီၵူၺ်း ဢဝ်ပႅတ်ႈႁႂ်ႈၼႃႇ။ 12 ဢၼ်ၼႆႉၵေႃႈ ပိူၼ်ႈၸႂ်ႉ၊ 67 ဢၼ်ၼႆႉၵေႃႈ ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈ။ ဢၼ်ၼႆႉသမ်ႉ ၵုတ်ႉယဝ်ႉ ၵုတ်ႉယွႃႇၵဵမ်း ၼႆႉတႄႉ ၵႃႈၼႃႇၼႆႉ မၢႆၽူင်းၸိူင်ႉၼႆၼႆႉ 789 ၵေႃႈမီး သထေးလူင်ႁဝ်းၼႆႉ ၸိူင်ႉၼႆၼႆႉ ပၢႆသမ်ႉပဵၼ် 616 616 ၼႆႉ ၵဵပ်းငိုၼ်းယူႇၵႄႈ။ ပေႃးၽႂ်ၵဵပ်းငိုၼ်းဢမ်ႇယူႇ ပေႃးသႂ်ႇ 16 ၼႆႉ ၵဵပ်းငိုၼ်းယူႇ မေႃၵဵပ်းငိုၼ်း ၵဵပ်းငိုၼ်းလႆႈ။ ၸဝ်ႈၸၼ်ႇတေႃးၽႃႇၸ လႅၵ်ႈမၢႆၽူင်းမႂ်ႇၶႃႈ ဢမ်ႇလီၶႃႈ ဢမ်ႇလီ။ 67 ၼႆႉၶႃႈ ၸဝ်ႈ 67 ၼႆႉ ဢမ်ႇလီ။ 67 ၼႆႉ ပိူၼ်ႈဝႃႈ တုၵ်ႉၶတူဝ် တုၵ်ႉၶၸႂ် ပိူၼ်ႈႁၵ်ႉ။ ယဝ်ႉၵေႃႈ 1331 ၼႆႉ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈ။ ယဝ်ႉၵေႃႈ 30 ၼႆႉ ပဵၼ်ၵူၼ်းတီႈ ပေႃးတေႃးသဢွၵ်ႇမႃးၼႆႉၼႃႇ ၽႂ်ႁၢမ်ႈၵေႃႈဢမ်ႇလႆႈ ပင်းမူတ်းလႅဝ်မူတ်း ႁိမ်းႁွမ်းၼႆႉၼႃႇ။ 03 ၼႆႉ ပိူၼ်ႈၸႂ်ႉၶႃႈ ဢၼ်ၸိူဝ်းၼႆႉ ၸဝ်ႈၸၼ်ႇတေႃးၽႃႇသ ပေႃးယိၼ်းၶႃႈတၵႃႇလၢတ်ႈၵေႃႈ ၸဝ်ႈပႅတ်ႈၵမ်းလဵဝ်လႃႈ။ ဢဝ်ၵိမ်းႁႂ်ႈၵႅတ်ႇႁႂ်ႈသွင်ပွတ်း ထိုမ်ႈပႅတ်ႈၵမ်းလဵဝ် ယႃႇပေၸႂ်ႉ။ 1 ဝၼ်းၵေႃႈ ဢမ်ႇလူဝ်ႇၸႂ်ႉ ၸိူင်ႉၼႆၼႆႉ ဢမ်ႇလီၵႃႈလႃႈလႃႈ။ ယွၼ်းၸဝ်ႈပႅတ်ႈႁႂ်ႈႁႃမႂ်ႇၶႃႈ။ သႃႇထုၶႃႈ သႃႇထု သႃႇထု။ ၸၢႆးတူၼ်ႈ ၸၢႆးတွၼ်ႈ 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 မၼ်းလီၶႃႈ မၼ်းမီး 31 ၶႃႈ။ 31 ၸႂ်ပိတ်း ၸႂ်ၵျၢမ်း တေႃးသယႂ်ႇ ၸႂ်လမ်ငၢႆႈ။ 73 ၺႃးၽေး ဢမ်ႇလီၶႃႈ ႁႃမႂ်ႇၶႃႈ။ ၸဝ်ႈၸၼ်ႇတေႃးၽႃႇၸ ဢေႃႈ ဢၼ်ၼႆႉသမ်ႉမီး 76 ၶႃႈ ၸဝ်ႈႁဝ်း။ ဢၼ်မိူဝ်ႈၵႆႈၵေႃႈမီး 76 ၵၼ်တေႃႈၶႃႈ။ ၵွင်လႂ် ၵွင်လႂ်ၵၼ်လႄႈ တူၺ်းၵၼ် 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 ၵၼ်တေႃႈၶႃႈ ၵၼ်တေႃႈၶႃႈ ႁႃတူၺ်းၵၼ်။ ဢေႃႈ မိူဝ်ႈၵႆႈၼႆႉပဵၼ် 2267 ၶႃႈၼႃႇ။ ဢၼ်ၼႆႉသမ်ႉပဵၼ် 7729 7763 ၼႃႇၶႃႈ။ မၼ်းမီး 76 ၶႃႈ ပိူၼ်ႈၸႂ်ႉၶႃႈ ၸိူင်ႉၼႆၼႃႇ။ ပႅတ်ႈတင်းသွင်ဢၼ်ၶႃႈ ၸဝ်ႈၶႃႈ။ မဵတ်ႉတႃႇယႂ်ႇယႂ်ႇၼမ်ၼမ် မဵတ်ႉတႃႇယႃႇၶၢမ်ႇမႃး ပႅတ်ႈတင်းသွင်ဢၼ်ၶႃႈ။ ႁႃမႂ်ႇၶႃႈၼေႃႈ ဢမ်ႇလီၶႃႈ။ ၸႂ်ႉဢၼ်လီလီၶႃႈ။ ပေႃးဝႃႈ ၼႂ်းၵႃႈၼႃႈၼႆႉ ၶၢဝ်းယၢမ်းႁဝ်းလူဝ်ႇပႆၵႂႃႇတၢင်းၼႃႈၼႆႉ မၼ်းတိုၵ်ႉၵိုတ်းၵႆၼႃႇၶႃႈ။ ဢၼ်ႁဝ်းပူၼ်ႉမႃးၼၼ်ႉ မၼ်းပူၼ်ႉၵႂႃႇယဝ်ႉ ၵေႃႈယဝ်ႉမၼ်း မိူဝ်ႈၽုၵ်ႈ လိူမ်ႈတူၼ်ႈမႂ်ႇၶႃႈ။ မိူဝ်ႈၽုၵ်ႈ ၵိူတ်ႇမႂ်ႇ၊ မိူဝ်ႈၽုၵ်ႈ တႄႇမႂ်ႇ၊ မိူဝ်ႈၽုၵ်ႈ ႁဵတ်းမႂ်ႇ ဢမ်ႇပႆႇတူၵ်းလိုၼ်းၶႃႈ။ ပေႃးဝႃႈ မိူဝ်းၼႃႈၼႆႉ မီးတင်းၼမ်ၶႃႈၼေႃႈ။ ႁႃမႂ်ႇမႂ်ႇၶႃႈ ႁႃမႂ်ႇမႂ်ႇၶႃႈ။ ၶႃႈတၵႃႇမိူင်းလီၶႃႈ ၽြႃးတၵႃႇမိူင်းလီ မဵတ်ႉတႃႇမႃးၶႃႈ။ ႁႃမႂ်ႇမႂ်ႇၶႃႈ ႁႃမႂ်ႇမႂ်ႇ ဢဝ်ဢၼ်မႂ်ႇမႂ်ႇၸႂ်ႉၶႃႈ ၸဝ်ႈၶဝ်။ ႁဵတ်းၵၢၼ်သႃႇသၼႃႇ ႁႂ်ႈပေႃးႁိူဝ်ႈႁိူင်းပိူင်းသႂ် ဢလူဝ်ႇသၼ်ႇတ ႁႂ်ႈပေႃးပေႉဝႃႉပေႉၸုင်ႇ ၵၢင်ၸႂ်မီးၸိူင်ႉႁိုဝ်ၵေႃႈ ႁႂ်ႈလႆႈတဵမ်ထူၼ်ႈ တႄႇတူၼ်ႈမႂ်ႇ တင်ႈတူၼ်ႈမႂ်ႇ ႁဵတ်းမႂ်ႇ ၶိုင်မႂ်ႇ ႁဵတ်းမႂ်ႇမႂ်ႇၶႃႈ ႁႃမႂ်ႇမႂ်ႇၶႃႈ။ ၸၢႆးၵႅဝ်ႈၶႃႈ ၸၢႆးၵႅဝ်ႈၼႆႉမီးယူႇ 06 ၼေႃႈ။ မၼ်းမီးငိုၼ်းၸိူင်ႉၼႆၼႆႉ မီးငိုၼ်း မီးငိုၼ်းၶႃႈ။ 06 မီးငဝ်းၶႃႈၼေႃႈ။ တူဝ်ငိုၼ်းၼႂ်းၵၢင်ၵေႃႈ ဢမ်ႇပႆႇတူဝ် 6682574 74 ၼႆႉ ပေႃးၵႂႃႇယူႇတၢင်းပၢႆၼႆႉၼႃႇ ပဵၼ်ၵူၼ်း ဢဝ်တၢင်းတုၵ်ႉၶ သႂ်ႇတူဝ်ၸဝ်ႈၵဝ်ႇ ဢဝ်တၢင်းတုၵ်ႉၶ သႂ်ႇတူဝ်ၸဝ်ႈၵဝ်ႇ ဢဝ်တၢင်းတုၵ်ႉၶ သႂ်ႇတူဝ်ၸဝ်ႈၵဝ်ႇ ႁႂ်ႈၼႆ ပေႃးၵႂႃႇယူႇတၢင်းပၢႆ မၼ်းမႅၼ်ႈတီႈဝႆႉၶႃႈ 74။ ပေႃးမႅၼ်ႈတီႈၼႆႉတႄႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ် ႁဵတ်းၵၢၼ်ၵေႃႈၵႆႉ ပေႃးမႅၼ်ႈတီႈ။ ပေႃးၵႂႃႇဝႆႉမႅၼ်ႈတီႈၼႆႉ ပဵၼ်ၵူၼ်းဝူၼ်ႉ လွင်ႈႁဝ်းၶိုၼ်းပၼ် တုၵ်ႉၶႁဝ်းၶိုၼ်း တၢင်းဝူၼ်ႉႁဝ်းၶိုၼ်း လိၵ်ႈၸၢၵ်ႈႁဝ်းၶိုၼ်း ႁဵတ်းၼႆၶႃႈၼႆႉ။ ၵွပ်ႈပိူဝ်ႈၼၼ် 74 ၼႆႉ ပေႃးဝၢင်းမႅၼ်ႈတီႈၼႆႉတႄႉ ဢမ်ႇပၼ်ဢၵျူဝ်း လူဝ်ႇဝၢင်းမႅၼ်ႈတီႈၶႃႈ။ တူဝ်ၼပ်ႉၵူႈတူဝ်ၵူႈတူဝ် လူဝ်ႇဝၢင်းမႅၼ်ႈတီႈၶႃႈ။ မၼ်းမီးသၢမ်တီႈၶႃႈ။ ဝႅင်ႇပဵၼ်သၢမ်တူဝ် သၢမ်တူဝ် ၼိုင်ႈၸုမ်း ၼိုင်ႈၸုမ်း ႁဵတ်းၼႆၶႃႈလူး။ သၢမ်တူဝ် သၢမ်တူဝ် သၢမ်တူဝ်ၼႆႉ ပဵၼ်ၵဝ်ႈတူဝ်ၶႃႈၼႃႇၼေႃႈ။ ဝႅင်ႇပဵၼ်ၸုမ်း ပဵၼ်ၸုမ်းဢႃႉ သၢမ်တူဝ် သၢမ်တူဝ်ၼႆႉ ပဵၼ်ၸုမ်း ပဵၼ်ၸုမ်း။ ဢမ်ႇၼၼ်ၵေႃႈ ႁဵတ်းပဵၼ်တူဝ်ၵူၼ်းၵေႃႈလႆႈ သၢမ်တူဝ်တၢင်းလင် သၢမ်တူဝ်ၼႂ်းၵၢင် သီႇတူဝ်တၢင်းလင်။ ပေႃးၸိူင်ႉၼႆၼႆႉ မီးႁႅင်းထူၼ်ႈဢႃႉ ပေႃးဝၢင်းမႅၼ်ႈမဵဝ်း ပေႃးဝၢင်းမႅၼ်ႈ လီၶႃႈ။ ဢၼ်ၼႆႉၵေႃႈ သိုဝ်ႉၺႃးတီႈ ပႆႇလီၶႃႈ ႁႃမႂ်ႇၶႃႈၼႃႇ ပီႈၸၢႆးၵႅဝ်ႈ ႁႃမႂ်ႇၶႃႈ။ ၵမ်းၼႆႉ တူၺ်းပၼ်ႁႂ်ႈၵွင်ႈ တႃႇမိင်းပတ်ႉ တမိင်းပၢတ်ႇ 57468025။ ဢၼ်ၼႆႉမီး 802 ၼႃႇ၊ 802 ၼႆႉ ပိူၼ်ႈဢဝ်ငိုၼ်းႁူဝ်ႈၶႃႈ။ သွင်ၼႆႉ ပဵၼ်တူဝ်ငိုၼ်းၵမ်းလဵဝ်ဝႃႈ၊ သွင်ၼႆႉ ပဵၼ်တူဝ်ငိုၼ်း။ ပေႃးသုၼ်မႃးၸပ်းၽႂ်ၼႆလႄႈ ႁူဝ်ႈမူတ်းဢႃႈ ငိုၼ်းၼႆႉ ၵႃႈမီးၵႃႈႁူဝ်ႈ။ ပႅတ်ႇၼႆႉ ပဵၼ်လွင်ႈမၢၵ်ႈမီး၊ ပေႃးသုၼ်မႃးၸပ်းၽႂ်ၼႆ မၼ်းမီးလႄႈၼႃႇ။ ပႅတ်ႇၼႆႉ ပဵၼ်သထေး၊ သွင်ၼႆႉ ပဵၼ်တူဝ်ငိုၼ်းၼႃႇ၊ ငိုၼ်းသူတ်ႇၶႃႈ။ သွင်ၼႆႉ ပဵၼ်ႁပ်ႉငိုၼ်းသူတ်ႇသူတ်ႇၶႃႈ၊ လႆႈယိပ်းငိုၼ်း လႆႈၵမ်ငိုၼ်းၼႆႉ ပဵၼ်တူဝ်သွင်ၵမ်းလဵဝ်ၶႃႈၼႃႇ။ တူဝ်သွင် တူဝ်ႁူၵ်း ဢၼ်ၼႆႉ ပဵၼ်ငိုၼ်းၵမ်းလဵဝ်ၶႃႈၼႃႇ။ တူဝ်ႁူၵ်းတင်းတူဝ်သွင်ၼႆႉ ပေႃးသုၼ်ၵႂႃႇၸပ်းၽႂ် ပေႃးၼႆၼႆႉ မၼ်းဢမ်ႇလႆႈၶႃႈ။ ပိူၼ်ႈၵူဝ်ၼႃႇႁႂ်ႈ ၵွပ်ႈပိူဝ်ႈ ၽႂ်ၵေႃႈယဝ်ႉ ၶႂ်ႈမီးငိုၼ်းၵူႈၵေႃႉၶႃႈ။ ႁဝ်းၶႃႈပဵၼ်ၵူၼ်းတူၺ်းမၢႆၽူင်း ႁႂ်ႈမႃးလၢတ်ႈပၼ် ပေႃႈမႄႈပီႈၼွင်ႉ ဢမႄႈႁဝ်းၶဝ်ၼႆႉ ႁႂ်ႈဢမႄႈႁဝ်းၶဝ် လႆႈႁူႉတီႈပွင်ႇမၼ်းၶႃႈၼႆႉ။ ပေႃးဝႃႈ သွင်ၼႆႉ ၵႂႃႇၸပ်းသုၼ် ပေႃးၼႆ ယႃႇပေသိုဝ်ႉလႃးလႃး၊ သုၼ်ၼႆႉ ၵႂႃႇၸပ်းႁူၵ်း ယႃႇပေသိုဝ်ႉလႃးလႃးၼႃႇ။ သူၸဝ်ႈယႃႇပေဢဝ်လႃးလႃး၊ ပိူၼ်ႈပၼ်လၢႆၵေႃႈ ဢမ်ႇလူဝ်ႇဢဝ်ၶႃႈ။ ၸူမ်းၶႃႈၼေႃႈ၊ ယိၼ်းၸႂ်ၶႃႈၼေႃႈ။ ဢမ်ႇမီး ၼႆႉၶႄႇ ၵမ်းၼႆႉ ဢၢၼ်ႇပိူဝ်ႇထူဝ်းၵေႃႈ ၵူၼ်းမဝ်ယူႇၼႆဝႃႈ 87511867 ၼႃႇ။ ႁႃမႂ်ႇၶႃႈၼႃႇ၊ ဢမ်ႇလီၶႃႈ၊ 67 ၼႆႉ ပိူၼ်ႈၸႂ်ႉ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ တီႈႁၵ်ႉ ပေႃႈမႄႈပီႈၼွင်ႉ တီႈၶႃႈႁၵ်ႉၶႃႈ ႁႃမႂ်ႇမႂ်ႇၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေတူၺ်းထႅင်ႈ ၵုတ်ႉယွႃႈ ဢၼ်ၼႆႉသမ်ႉ 5548299 82299 ႁႂ်ႈၼႆၼေႃႈ။ ဢၼ်ၼႆႉ ၸႂ်ႈလႄႈၶႃႈ။ ၶမ်းလီတွင်းၼႆႉၼေႃႈ။ ၶမ်းလီတွင်းၼႆႉၵေႃႈ မီးငိုၼ်းၵႃႈၼႆႉ ပေႃးဝႃႈပဵၼ် 782 ၶႃႈၼေႃႈ။ ၼႃႇ 885 ၵေႃႈလီ 88 ၵေႃႈလီ 55 ၵေႃႈလီ 782 ၵေႃႈလီ။ ၶမ်းလီတွင်းလီၶႃႈ။ ဢၼ်ၼႆႉမၼ်းလီၶႃႈ။ ၵုတ်ႉယွႃႈၼႆႉ မၼ်းလီ မၼ်းမီး 18 ၶႃႈၼႃႇ။ ပေႃးမီး 18 တႄႉ ဢဝ် 8 ၵမ်းလဵဝ်ၼေႃႈ။ 18 ၼႆႉ သူၸဝ်ႈ မိူၼ်ၸိူင်ႉၵူၼ်းပႆတၢင်းၵၢင်ၶိုၼ်းဢႃႈ ပႆတၢင်းလပ်းသိင်ႇ ၾႆးသၢႆၵေႃႈဢမ်ႇမီး ၾႆးထၢတ်ႈၵေႃႈဢမ်ႇမီး ႁဝ်းလႆႈပႆၵႂႃႇၼႂ်းလပ်းသိင်ႇဢႃႈ လမ်းပႆပိုၵ်းပၵ်းပိုၵ်းပၵ်းဢႃႈ ၸိူင်ႉၼၼ်။ ၵူၼ်းဢၼ်မီး 18 ၼႆႉၵေႃႈ ၸၢတ်ႈပၢၼ်ၶဝ်ၼႆႉၼႃႇ လပ်းသိင်ႇၽိတ်းဢႃႈ မၼ်းဢမ်ႇမီးတၢင်းႁိူဝ်ႈလႅင်းလႆႈၼႃႇ။ ပေႃးၽႂ်ဢမ်ႇယိမ်ၵေႃႈ ၸႂ်ႉတူၺ်းလႄႈၼႃႇ ၸႂ်ႉတူၺ်းလႄႈ။ ၵမ်းၼႆႉ ၸၢႆး မွၼ်ႇၸိုဝ်ႈၵေႃႈၼႆႉၼႃႇ ဢၼ်ၼႆႉမႃးထႅင်ႈဝႃႈ 82437 ၼႃႇ။ 37 ၵေႃႈဢမ်ႇလီ 20 ၵေႃႈဢမ်ႇလီၼႃႇ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ သမ်ႉပေႃးမီးထႅင်ႈဢၼ်ၼိုင်ႈ 35481 ဢၼ်ၼႆႉဢမ်ႇလီ 81 ႁေ 03 ႁေ ဢမ်ႇလီ။ လၢတ်ႈ လႅၵ်ႈၼႃႈ လၢတ်ႈ လႅၵ်ႈၼႃႈ ၼႆၼေႃႈ။ ဢၼ်ၼႆႉ 4395536 ဢၼ်ၼႆႉလီၶႃႈ။ သႅင်ႁွမ် ၼႆၶႃႈၼေႃႈ။ ဢၼ်ၼႆႉ 7329943 ဢၼ်ၼႆႉပိူၼ်ႈၸႂ်ႉၶႃႈ 73 ၼႆႉပိူၼ်ႈၸႂ်ႉ ၺႃးလူတ်ႉၽႃႇၵႃးၽႃႇၼႃႇ။ ၵူၼ်းလူဝၼ်းသုၵ်း လႄႈဝၼ်းၸၼ် မူၺ်ၸႂ်ၼႆႉၼႃႇ မူၺ်ၸႂ်ၼႆႉႁႃႉ 3897945 ၶႅမ်ႉမႃးၶႃႈလူး မိူဝ်ႈၵႆႈထၢမ်ဢဝ်ၼႆႉ ၶႅမ်ႉၼႃႇဝႃႈ လီဢႃႉ လီဢႃႉၼႃႇ 45 မီးတင်းပၢႆ 45 ၼႆႉ မၼ်းၵေႃႈႁူဝ်ၵမ်းၼႆႉၼႃႇ ၶႅမ်ႉၼႃႇ ဢၼ်ၼႆႉတႄႉဝႃႈ 9626589 ၼႆႉ ၸႃႇၶမ်းၼႆႉႁႃႉ ၸႃႇၶမ်းၼႆႉၼေႃႈ ဢၼ်ၼႆႉၶႅမ်ႉၶႃႈ။ တႆးတႆးဝႃႈ တႆးတႆးၼႆႉၵေႃႈ 48966849 ဢၼ်ၼႆႉၵေႃႈၶႅမ်ႉၶႃႈၼေႃႈ ၶႅမ်ႉမႃးၶႃႈ လီဢေႃႈၶႃႈ ၼႆႉတႄႉလီတႄႉတႄႉၶႃႈၼေႃႈ။ ထႃႈတွင်ႉၵၢၼ် ဢၼ်ၼႆႉ 8711 ဢမ်ႇၸႂ်ႈၶႃႈ 28716115 ၼႆၶႃႈ။ ပေႃးၸိူင်ႉၼႆတႄႉ လင်ၼႄႈၼွၼ်းၼၼ်ႉၼႃႇ ၼိုင်ႈမီးၼမ်ၼႃႇ ၸိုဝ်ႈသဵင်လင် လီယူႇၶႃႈ ၸႂ်ႉလႆႈၶႃႈ လီယူႇ လီယူႇ လီယူႇၶႃႈ လီယူႇၶႃႈ။ ၵမ်းၼႆႉ ၶမ်း ၶမ်း ဢၼ်ၼႆႉၼႆႉ 35080030 ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ တႃႇမိင်ႇၼႆႉ တမိင်ႇၼႆႉ ၵႃႈဝိူဝ်းတႆးၵေႃႉ မႃးထၢမ်ယူႇ ၼမ်ပဵၼ်ၼႆႉ မၼ်းလီ ဢၼ်ၼႆႉၼႆႉ လီ ဢဝ်ပႅတ်ႈႁႂ်ႈလႃႈ။ 20 ဢၼ်ၼႆႉၵေႃႈ ပိူၼ်ႈၸႂ်ႉ၊ 21 ၵေႃႈ ပိူၼ်ႈၸႂ်ႉ၊ 18 ၵေႃႈ ပိူၼ်ႈၸႂ်ႉၼႃႇ။ ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇ။ ၸၢႆးဢွင်ႇၼႃႇ ဢၼ်ၼႆႉၵေႃႈ ဢမ်ႇလီ။ 503 01 905 ၼႆႉ ႁႃမႂ်ႇၵႃႈ။ ၶမ်းၼွင်ႉ 44584081။ ပေႃးမီး 81 တႄႉ ဢမ်ႇလႆႈၶႃႈ။ 81 ၼႆႉ ပိူၼ်ႈၸႂ်ႉၶႃႈ။ 81 ၼႆႉ ပိူၼ်ႈႁွင်ႉဝႃႈ ၸၢတ်ႈပၢၼ်ၼႆႉၼႃႇ ၽဝၸၢတ်ႈပၢၼ် လပ်းသိင်ႇၽိတ်းၶႃႈၼေႃႈ။ ပေႃးသူၸဝ်ႈၶႂ်ႈမီးငိုၼ်း သူၸဝ်ႈလူဝ်ႇသိုဝ်ႉ 2442 3663 5665 4664 7887 289 789 9559 9339 9449 9119 9229 ၸိူင်ႉၼႆၶႃႈ။ သူၸဝ်ႈသိုဝ်ႉၸိူင်ႉၼႆၶႃႈ။ ပေႃးသူၸဝ်ႈၶႂ်ႈမီးငိုၼ်း သူၸဝ်ႈသိုဝ်ႉၸိူင်ႉၼႆလူး။ ပေႃးၶႂ်ႈမီးငိုၼ်းၵေႃႈ ၸၢႆးၶမ်းၼႆၶႃႈဝႃႈ။ ဢေႃႈ ၸၢႆးၶမ်း မိူဝ်ႈၵႆႈ ဢမ်ႇတၼ်းပႃး ယေႃးယၵ်ႉၼေႃႈ မႃးၸၢင်ႈလႆႈလႄႈၼေႃႈ။ ၸၢႆးၶမ်း ၵမ်းၼႆႉပဵၼ်ၸၢႆးၶမ်းဢႃႈ။ ယိၼ်းၸူမ်းၶႃႈ ၸၢႆးၶမ်းၶႃႈ မႂ်ႇသုင်ၶႃႈ။ သၢင်ႈဢွတ်ႇ လပ်ႉတိတ်းတင်ႇ ၽေတၢၼ်ႇ သႅင်ထွင်။ မၢႆၽူင်းၸဝ်ႈႁဝ်းၼႆႉ မၼ်းလီၶႃႈ။ သၢင်ႈဢွတ်ႇဢိူၺ်း ႁႃမႂ်ႇၼႃႇ။ မၼ်းမီး 06 10 ၼႃႇ မၼ်းမီးငိုၼ်းၶႃႈ ၸိူင်ႉၼႆ။ ႁႃမႂ်ႇၶႃႈ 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 ၼႃႇ။ ပေႃးပဵၼ်သၢင်ႈၼႆႉၼႃႇ လူဝ်ႇလႆႈသိုဝ်ႉ 429 ၼႃႇ တွင်းဝႆႉၼႃႇ 429 သၢင်ႈ ပဵၼ်သၢင်ႈၼႆႉ ၵႃႈၼႃႇ မီးၵူၼ်းႁွင်ႉ ၵႂႃႇႁွင်ႉၽႂ်ၵၼ် ၵူႈဝၼ်း ၵူႈဝၼ်း။ ၼႆႉမႃးထႅင်ႈၵေႃႉ ၶႅမ်ႉၵႄႈလီ ၵႄႈၵႄႈ။ ဢၼ်ၼႆႉမီးယူႇ 35246869။ ဢၼ်ၼႆႉၵေႃႈ ၶႅမ်ႉၵႄႈ ၵေႃႉၼႆႉၼႆႉ သင်ထုၵ်ႇၵႄႈ သိုဝ်ႉလႆႈ ၶႅမ်ႉၵႄႈၼႆႉ။ ၵေႃႉၼႆႉတႄႉ သိုဝ်ႉလႆႈ ၶႅမ်ႉၵႄႈလီ ၵႄႈၵႄႈ ၶႅမ်ႉၵႄႈၵႄႈ။ ၸၢႆးၶမ်း ဢၼ်ၸၢႆးၶမ်းၼႆႉ ႁႃမႂ်ႇၶႃႈ။ ၸၢႆးၶမ်းၼႆႉမီး 76073 ၼႃႇ။ 76073 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၵမ်းၼႆႉႁမ်ႉ ဝႃႈႁိုဝ်ၼႆ ဢမ်ႇဢၢၼ်ႇၸိုဝ်ႈၶႃႈၼေႃႈ။ 895629958 ၼႃႇ ၸႂ်ႈလႄႈၶႃႈ။ ၸၢႆးဢွင်ႇ 239202209။ ဢမ်ႇလႆႈၶႃႈလူး 20 ၼႆႉ ပဵၼ်ၸႂ်ႈၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်။ တိုၵ်ႉမီး 9 မူင်းၵူၺ်း တူၺ်းထႅင်ႈၵွၼ်ႇ ပႆႇလိုၵ်ႉတႄႉ။ 9 မူင်းၶိုင်ႈ 9 မူင်းၶိုင်ႈ တေပႆၼွၼ်းၵၼ်ၼေႃႈ။ ႁိုင်ဢမ်ႇလႆႈႁဵတ်းၵေႃႉၵၼ် မိူဝ်ႈၼႆႉႁဵတ်းၵေႃႉၵၼ် ႁိုင်ႁိုင် လၢတ်ႈတေႃႇၵၼ် ႁိုင်ႁိုင်ၼႃႇ တေလႆႈမိုတ်ႈၵၼ်။ 9 မူင်းၶိုင်ႈ တေပႆပေႃး မိူဝ်ႈလဵဝ်တိုၵ်ႉမီး 9 မူင်းၵူၺ်းၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေၵွႆႈၼွၼ်း ႁဵတ်းၵေႃႉၵၼ်ၵွၼ်ႇ သျႄးပၼ်တႆးၵေႃႉ ႁႂ်ႈတႆးၵေႃႉလႆႈႁၼ်ၸွမ်းၼႃႇ။ သျႄးပၼ်တႆးၵေႃႉ ႁႂ်ႈတႆးၵေႃႉလႆႈႁၼ်ၸွမ်း။ ယွၼ်းၵူတ်းသျႄး ၵူတ်းထုၵ်ႇၸႂ်ပၼ်တႆးၵေႃႉလႄႈ မၼ်းပဵၼ်ၵၢၼ်လီၶႃႈ။ ၶႃႈႁဝ်းႁဵတ်းၵၢၼ်လီ ၶႃႈႁဝ်းဢဝ်လွင်ႈလီမႃးလၢတ်ႈၶႃႈ။ ၶႃႈႁဝ်းၼွၼ်းၵျွင်းယဝ်ႉၶႃႈ ၶႃႈၼွၼ်းၵျွင်းယဝ်ႉ ၶႃႈထိုဝ်သိၼ်ထိုဝ်ထမ်းယဝ်ႉၶႃႈ။ ၶႃႈဢမ်ႇလႅၼ်သူၸဝ်ႈလူး လႅၼ်သူၸဝ်ႈၼႆႉ လႆႈဝူတ်ႈၼႃႇ လႆႈဢပျတ်ႈၼႃႇ။ ပေႃးသူၸဝ်ႈလႅၼ်ပိူၼ်ႈ သူၸဝ်ႈၵေႃႈလႆႈဝူတ်ႈၼႃႇ လႆႈဢပျတ်ႈၼႃႇ။ ပေႃးသူၸဝ်ႈလႅၼ်ၶႃႈ သူၸဝ်ႈၵေႃႈလႆႈဢပူတ်ႈၵၼ်တေႃႈ သူၸဝ်ႈၵေႃႈလႆႈဝူတ်ႈလႆႈဢပျတ်ႈမိူၼ်ၵၼ်ၼႃႇ။ လုင်းသြႃႇၵိၼ်ဝႃႈ ၽႂ်လႃႇထုၵ်ႇၼီႈ လုင်းသြႃႇ ပေႃးဢမ်ႇမႃးတႅၼ်းၼႃႇ ႁႂ်ႈလႆႈတႅၼ်း 500 ၸၢတ်ႈ ၵူႈဝၢတ်ႇၵူႈသတၢင်ႇဢႃႉ။ ၵူၼ်းဢၼ်ထုၵ်ႇၼီႈလုင်းသြႃႇၼႆႉ တိုၼ်းပၼ်ဢၶႂၢင်ႉၼႃႇ ဝႃႈၸိူင်ႉၼၼ် တိုၼ်းပၼ်ဢၶႂၢင်ႉ ႁႂ်ႈမႃးတႅၼ်း 500 ၸၢတ်ႈ ႁဵတ်းၵၢၼ်တႅၼ်း 500 ၸၢတ်ႈ ထုၵ်ႇဝၢတ်ႇထုၵ်ႇသတၢင်ႇ ထုၵ်ႇပျႃး တိုၼ်းပၼ်ဢၶႂၢင်ႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ပဵၼ်ဝူတ်ႈလူင် ပဵၼ်ဝူတ်ႈလူင်။ ၵူတ်းထုၵ်ႇၸႂ်ၶႃႈလႄႈ ၵူတ်းသျႄးၶႃႈလႄႈ ႁႂ်ႈပိူၼ်ႈလႆႈႁၼ်ၼမ်ၼမ် ႁႂ်ႈပိူၼ်ႈလႆႈႁူႉၼမ်ၼမ်။ ႁဝ်းႁဵတ်းၵၢၼ်လီ ႁႂ်ႈပိူၼ်ႈႁူႉၼမ်ၼမ်ၼႃႇ၊ ႁဝ်းႁဵတ်းၵၢၼ်လီ ႁႂ်ႈပိူၼ်ႈႁူႉၼမ်ၼမ်၊ ႁႂ်ႈပိူၼ်ႈယိၼ်းၼမ်ၼမ်၊ ႁႂ်ႈပိူၼ်ႈႁူႉၼမ်ၼမ်ၼႃႇ။ သၢင်ႈဢွတ်ႇ ဢၼ်ၼႆႉၵေႃႈ ဢမ်ႇလီၶႃႈ။ 305760 ဢၼ်ၼႆႉ ဢမ်ႇလီၶႃႈၼေႃႈ။ ၵေႃႈ သိုဝ်ႉမႂ်ႇၶႃႈၼေႃႈ၊ တင်းသွင်ဢၼ် သိုဝ်ႉမႂ်ႇၶႃႈ။ ဢၼ်ၼႆႉၵေႃႈ မီးၸိုဝ်ႈၼႆႉ ႁဝ်းဢမ်ႇမေႃဢၢၼ်ႇၵူၺ်း။ 402772493 ၼႆၶႃႈၼေႃႈ။ မၼ်းမီး 27 ၶႃႈ၊ 2720 ၼႆႉ ပဵၼ်ၸႂ်ႈၶႃႈ။ ယဝ်ႉၵေႃႈ ထႅင်ႈၵေႃႉၶႃႈ၊ 46624114 ဢၼ်ၼႆႉလီၶႃႈ၊ လီတႄႉတႄႉၶႃႈၼေႃႈ။ ထႅင်ႈၵေႃႉၶႃႈ၊ 437267 ဢၼ်ၼႆႉ ဢမ်ႇလီၶႃႈ၊ 377267 တႄႉ ပဵၼ်ၸႂ်ႈၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ သႅင်ႁွမ်ၶႃႈ၊ သႅင်ႁွမ် ႁႃမႂ်ႇၶႃႈ၊ သႅင်ႁွမ်။ ၶမ်းယိင်းၼႆႉယဝ်ႉ ၵေႃႉၼႆႉ ဢၼ်ၼႆႉၵေႃႈ မီးယူႇ 998681 ၼႆၶႃႈၼေႃႈ။ ဢမ်ႇၸႂ်ႈၶႃႈ၊ 99681 ၼႆၶႃႈၼႃႇ၊ 9968170 ၼႆၶႃႈၼေႃႈ။ မၼ်းမီး 81 ႁႂ်ႈ 70 ၼႆၶႃႈ၊ ပိူၼ်ႈၸႂ်ႉၶႃႈ တူဝ်ၼႆႉၼႃႇ။ ႁႃမႂ်ႇၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ႁႂ်ႈသူၸဝ်ႈ မၢၵ်ႈမၢၵ်ႈမီးမီး၊ ႁႂ်ႈသူၸဝ်ႈ ပဵၼ်သထေးလူင်၊ ႁႂ်ႈသူၸဝ်ႈ ပဵၼ်ၵူၼ်းပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ၊ ႁႂ်ႈမီးငိုၼ်းမီးၶမ်းၼမ်ၼမ် ၵိၼ်သဵင်ႈလူမ်ႇသဵင်ႈ၊ ႁႂ်ႈလႆႈထွၵ်ႈပမ်ႉၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ၊ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်း ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈၶႃႈ။ ႁႂ်ႈလႆႈပဵၼ်သထေးလူင် ၵူၼ်းမၢၵ်ႈၵူၼ်းမီးၵူႈၵေႃႉ၊ ဢႃႇယုယိုၼ်းယၢဝ်းၵူႈၵေႃႉ၊ ယူႇလီၵိၼ်ဝၢၼ်ၵူႈၵေႃႉ၊ မီးငိုၼ်းမီးၶမ်းၼမ်ၼမ်ၵူႈၵေႃႉ၊ မီးတၢင်းႁၵ်ႉလီလီၵူႈၵေႃႉ၊ မီးၼႃႈႁိူၼ်းမူၼ်းလီၵူႈၵေႃႉၵေႃႉၶႃႈ။ သႃႇထု သႃႇထုၶႃႈ။ သူၸဝ်ႈယုမ်ႇလုင်းသြႃႇလႃႈ၊ ပေႃးလီၵေႃႈလီၶႃႈ၊ ပေႃးဢမ်ႇလီၵေႃႈ မၼ်းဢမ်ႇလီၶႃႈၼေႃႈ။ ႁဝ်းၶႃႈလႆႈသွၼ်လႆႈႁဵၼ်းမႃး ဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈသူၸဝ်ႈလႆႈၶိုတ်းပိူၼ်ႈ လႆႈတၼ်းပိူၼ်ႈ ၵၢပ်ႈပၢၼ်ဝၢၼ်ႈမိူင်းၵမ်ႇၽႃႇ ၶိုၼ်ႈယႂ်ႇမႂ်ႇသုင်။ သူၸဝ်ႈတူၺ်းၼိူဝ်ၵွၵ်းႁူဝ်ႁဝ်းလူး၊ ပိူၼ်ႈၶီႇၶိူင်ႈမိၼ် ဝိၼ်ၵႂႃႇၵူႈဝၼ်းၵူႈဝၼ်းၼႃႇ၊ ပိူၼ်ႈၶၢမ်ႈၵွၵ်းႁူဝ်ႁဝ်းၵူႈဝၼ်းၼႃႇ၊ ပိူၼ်ႈၶီႇၶိူင်ႈမိၼ် ဝိၼ်ၵႂႃႇၼိူဝ်ႁူဝ်ႁဝ်းၵူႈဝၼ်းၵူႈဝၼ်းၼႃႇၼေႃႈ။ ၵူၼ်းၸိူဝ်းဢၼ်ၶီႇၶိူင်ႈမိၼ်ယူႇၸိူဝ်းၼၼ်ႉ၊ ၵူၼ်းဢၼ်မေႃႁဵတ်းၶိူင်ႈမိၼ်ၸိူဝ်းၼၼ်ႉ ၶဝ်ပဵၼ်ၵူၼ်းမီးၼမ်ႉၵတ်ႉ၊ ၶဝ်ၸဝ်ႈဝူၼ်ႉၸဵၼ်းၸႃး ႁဵတ်းသၢင်ႈဢွၵ်ႇမႃး ႁိူဝ်းမိၼ် သမ်ႉပေႃးဝိၼ်လႆႈၼိူဝ်ၵၢင်ႁၢဝ်ၼႆႉ လီဢၢမ်းတႄႉတႄႉၶႃႈ။ ၵူၺ်းၵႃႈ ႁဝ်းၶႃႈပီႈၼွင်ႉမိူင်းတႆးၵေႃႈ မီးယူႇၵူၼ်းၵႄႇၵူၼ်းၶႅၼ်ႇ၊ ပေႃးႁဝ်းလႆႈမီးႁူင်းႁဵၼ်းၶႅမ်ႉၶႅမ်ႉ လႆႈသွၼ်လီလီ ပီႈၼွင်ႉမိူင်းတႆးၵေႃႈ လၵ်းလႅမ်မိူၼ်ပိူၼ်ႈၼင်ႇၵဝ်ႇၶႃႈ၊ ၶိုၼ်ႈယႂ်ႇမဵင်းမိူၼ်ပိူၼ်ႈၶႃႈ။ မိူၼ်ၼင်ႇပီႈၼွင်ႉတႆးမႂ်ႇၶဝ်ႁွင်ႉၵႂၢမ်းဝႃႈ လွႆလူင်မိူင်းတႆးႁဝ်းၵေႃႈ သုင်ပဵင်းပိူၼ်ႈယူႇ ဢၼ်ဝႃႈၼၼ်ႉၼႃႇၼေႃႈ။ တႆးႁဝ်းၵေႃႈ မီးၼမ်ႉၵတ်ႉၸိူင်ႉပိူၼ်ႈယူႇ၊ တႆးႁဝ်းၵေႃႈ မီးဢွၵ်းဢေႃၸိူင်ႉပိူၼ်ႈ၊ တႆးႁဝ်းၵေႃႈ ပဵၼ်ၵူၼ်းၵႄႇၼႃႇ။ ၵူၺ်းၵႃႈ ႁူင်းႁဵၼ်းႁဝ်း တိုၵ်ႉမီးၵႄႈၼႃႇ ပႆႇမီးၼမ်။ ပေႃးႁူင်းႁဵၼ်းႁဝ်းမီးၼမ်ၼမ်၊ ပေႃးလိၵ်ႈလၢႆးႁဝ်းၶိုၼ်ႈယႂ်ႇမႂ်ႇသုင်၊ ၵူၼ်းမီးၼမ်ႉၵတ်ႉၵေႃႈမီးမႃးၼမ်၊ ၵူၼ်းမီးတၢင်းႁူႉၵေႃႈမီးမႃးၼမ်၊ ႁဝ်းၵေႃႈမေႃႁဵတ်း ၶိူင်ႈမိၼ်ၸိူင်ႉပိူၼ်ႈၼေႃႈ။ ပိူၼ်ႈမေႃႁဵတ်းၵူႈမိူင်း၊ ပိူၼ်ႈၵေႃႈပဵၼ်ၵူၼ်းၵိၼ်ၶဝ်ႈဝႆႉ၊ ႁဝ်းၵေႃႈပဵၼ်ၵူၼ်းၵိၼ်ၶဝ်ႈၼႃႇ၊ ၵိၼ်ၶဝ်ႈမိူၼ်ၵၼ်ၼႃႇၶႃႈ။ မိူဝ်ႈလဵဝ်ၼႆႉ ႁႂ်ႈမီးငိုၼ်းၼမ်ၼမ်ၵႂႃႇၼႃႇ၊ ႁႃငိုၼ်းႁႂ်ႈမီးၼမ်ၼမ်ၵႂႃႇၼႃႇ။ ထွမ်ႇလုင်းသြႃႇလၢတ်ႈၼႆႉ ပေႃးထွမ်ႇယဝ်ႉၵေႃႈ ႁဵတ်းၸွမ်းၼႃႇ။ ပေႃးဝႃႈမၢႆၽူင်းဢၼ်ၼႆႉလီၼႆၵေႃႈ ၸႂ်ႉၵႂႃႇလႃႈ၊ ပေႃးမၼ်းဢမ်ႇလီၼႆၵေႃႈ ၵႂႃႇသိုဝ်ႉမႂ်ႇၼၼ်ႉၼႃႇ၊ ၵႂႃႇသိုဝ်ႉၵႃႈလႂ်ၵေႃႈ ၵႂႃႇသိုဝ်ႉ၊ တီႈပိူၼ်ႈၶၢႆမီးၵႃႈလႂ်ၵေႃႈ သိုဝ်ႉၼၼ်ႉဢေႃႈ။ ယူႇမိူင်းလႂ် သိုဝ်ႉမိူင်းၼၼ်ႉဢေႃႈ။ ၵမ်ႈၽွင်ႈ ယူႇၵျွၵ်ႉမႄးၵေႃႈ သိုဝ်ႉၵျွၵ်ႉမႄး၊ ယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ယူႇတွင်ႇၵျီးၵေႃႈ သိုဝ်ႉတွင်ႇၵျီး ႁဵတ်းၼႆၵႃႈ။ တွင်ႇၵျီးဢမ်ႇမီး ၵႂႃႇသိုဝ်ႉယၢင်ႇၵုင်ႇ ႁဵတ်းၼႆၵႃႈ၊ ၵႂႃႇသိုဝ်ႉမိူင်းလူင်ဢႃႈၼႃႇ။ ၼႂ်းမိူင်းတႆးႁဝ်းၼၼ်ႉ ၵႂႃႇသိုဝ်ႉမိူင်းလူင် မိူင်းလူင်ဢေႃႈ၊ မီးဢၼ်ၶႅမ်ႉမႃးၼႃႇ။ တႃႈၶီႈလဵၵ်းၵေႃႈ ၶႅမ်ႉၸႃႉလူး။ ၶဝ်ၵမ်ႈၵမ်ႈ ထူဝ်းမႃးထၢမ်ဢႃႈ၊ တႃႈၶီႈလဵၵ်းၼႆႉ ၶႅမ်ႉၼႃႇ၊ 789 789 ၼႆႉ ၶႅမ်ႉၼႃႇၼႃႇ။ ပီႈၼွင်ႉတႃႈၶီႈလဵၵ်းၶဝ် ပေႃးၶႂ်ႈထုၵ်ႇႁူၺ်ၵေႃႈ သိုဝ်ႉၼႃႇ၊ ပေႃးၶႂ်ႈထုၵ်ႇႁူၺ် 7893 ၼႃႇ၊ တွင်းဝႆႉၼႃႇ၊ 7893 7893 ယဝ်ႉၵေႃႈ 2893 2893 46395 46395 ၼႃႇ။ ပီႈၼွင်ႉတၢင်းတႃႈၶီႈလဵၵ်းၶဝ် ၵႆႉထူဝ်းမႃးထၢမ်ဝႃႈ ဢလူဝ်း တွင်ႈၶႅမ်ႉႁႃႉ လုင်းသြႃႇၼႆႉ မိူဝ်ႈၼႆႉ ႁဝ်းတေယူႇၼႂ်းဢွမ်လူမ်း ႁႂ်ႈလၢတ်ႈၵႂႃႇ ပေႃးၶႂ်ႈပွၵ်ႈထီႇ ၵူႈမိူင်းမိူင်း ၵူႈၵေႃႉၵေႃႉၵေႃႈ လႆႈယိၼ်းၸွမ်းၵၼ်ၼႃႇ။ ပေႃးၽႂ်ၶႂ်ႈပွၵ်ႈထီႇၵေႃႈ ၵႂႃႇသိုဝ်ႉၸိူင်ႉၼႆလႄႈ ၼႃႇ။ ပေႃးၶႂ်ႈပွၵ်ႈထီႇၵေႃႈ ၵႂႃႇသိုဝ်ႉၸိူင်ႉၼႆၸႂ်ႉလႄႈ ႁႃႁႂ်ႈလႆႈၵေႃႈ မီးၼမ်ၼႃႇ ၼႃႇ။ ပေႃးယူႇမိူင်းထႆးၼႆႉ ပေႃးႁႃတီႈလႂ်ဢမ်ႇလႆႈၼႆႉ မႃးသိုဝ်ႉတီႈလုင်းသြႃႇၼႆႉ မီးၼမ်ထူၼ်ႈၼေႃႈ။ လုင်းသြႃႇၵေႃႈ ၶႂ်ႈလႆႈၵူၺ်း ၼႃႇ၊ လုင်းသြႃႇၵေႃႈ ၶႂ်ႈလႆႈ ၼႃႇ။ ၵူၺ်း လုင်းသြႃႇ မီးဝႆႉ တေႃႈလဵဝ်ၼႆႉ ၸႂ်ႉယူႇ ႁူၵ်းဝိူဝ်းယဝ်ႉၼႃႇ။ ဝိူဝ်းလုင်းသြႃႇၸႂ်ႉၼႆႉ မီးႁူၵ်းဝိူဝ်းယဝ်ႉ။ တွင်းၼမ်ၼႃႇ သူၸဝ်ႈဝႃႈ ႁူၵ်းဝိူဝ်းယဝ်ႉၼႃႇ။ လီႁၵ်ႉၶႂ်ႈၵေႃႉၼႆႉ ၵူၼ်းၸၢႆးႁႃႉ ၵူၼ်းယိင်းႁႃႉ တေဢမ်ႇႁူႉၼႃႇ။ တူၺ်းၼႃႈတႃ မိူၼ်ဢင်းၵိတ်ႉဝႆႉ ၼႃႇ။ မွၵ်ႇၵွၼ်ႇၼႆၶႃႈဝႃႈၼေႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ သျႄးယဝ်ႉၶႃႈ ယိၼ်းၸူမ်းယဝ်ႉၶႃႈ။ ဢၼ်ၼႆႉၵေႃႈ ၼႅတ်ႉႁဝ်းၵေႃႈ မေႃလုတ်းၵေႃႈႁႃႉ၊ ၼႅတ်ႉႁဝ်းၵေႃႈ မေႃလုတ်းၵေႃႈႁႃႉ၊ ၼႅတ်ႉႁဝ်းၵေႃႈ မေႃလုတ်းယူႇႁႃႉ။ မွၵ်ႇၵွၼ်ႇ 763 763 84 0148 လီၶႃႈ။ 76 လႆႈပိူၼ်ႈၸႂ်ႉၶႃႈ၊ 76 လႆႈပိူၼ်ႈၸႂ်ႉၶႃႈၼႃႈ၊ ပိူၼ်ႈၸႂ်ႉၶႃႈ၊ 76 လႆႈပိူၼ်ႈၸႂ်ႉၶႃႈ။ ပေးတဲ့ဆုနဲ့ပြည့်ပါစေ ၼႆဝႃႈ။ ဢူဝ်း မွၵ်ႇၵွၼ်ႇ သမ်ႉတႅမ်ႈလိၵ်ႈမၢၼ်ႈၼၼ်ႉလႃႈ။ ပေးတဲ့ဆုနဲ့ပြည့်ပါစေ၊ ပေးတဲ့ဆုနဲ့ပြည့်စုံပါစေ၊ တောင်းတဲ့ဆုနဲ့ပြည့်စုံပါစေ။ ႁွမ်ၼႆၼေႃႈ။ 758 3481 ပိူၼ်ႈၸႂ်ႉၶႃႈ 81 ၼႆႉ ႁႃမႂ်ႇၶႃႈၼေႃႈ။ ႁႃမႂ်ႇၶႃႈ။ ယူႇၵေႃႉလဵဝ်ၶႃႈၼႆႉ ၸိၼ်းသႅမ်ယူႇ ဢမ်ႇလႆႈၶူဝ်ဢႃႈ လႆႈၶူဝ်ၵေႃႉလဵဝ်ၵူၺ်း။ ၸိၼ်းသႅမ်ယူႇႁိူၼ်း ဢမ်ႇလႆႈၶူဝ်၊ ပေႃးၸိၼ်းသႅမ်ယူႇ လႆႈၶူဝ်။ မိူဝ်ႈၼႆႉ ၸိၼ်းသႅမ်ယူႇ ၸိၼ်းသႅမ်ၵႂႃႇမိူင်းၽူင်း 2 ဝၼ်း ယဝ်ႉၵေႃႈ တေပႆႁွတ်ႈ တေၵႂႃႇမိူင်းၵွၵ်ႇထႅင်ႈ ၵႂႃႇၵုင်းထဵပ်ႈထႅင်ႈၵၼ်။ မႂ်ႇသုင်ၶႃႈ။ ဢူဝ်း 9 မူင်းပၢႆဢႃႈ ပေႃႈမႄႈပီႈၼွင်ႉၶဝ် ၼွၼ်းၵၼ်ၼႆယဝ်ႉ။ မႃးထႅင်ႈၵေႃႉဢႃႈ ၸၢႆးဢွင်ႇ ၼႆႉၵေႃႈ 179 330 လီၶႃႈ ႁႃမႂ်ႇၶႃႈၼႃႈ။ ပေႃး 30 ၼႆႉ မၼ်းၸႂ်ႉလႆႈ ပိူၼ်ႈၸႂ်ႉၶႃႈ 30 လႆႈၼႃႈ။ ပိူၼ်ႈၸႂ်ႉလႃးလႃးၶႃႈ ပိူၼ်ႈၸႂ်ႉၶႃႈ 30 လႆႈ။ မႂ်ႇသုင်ၶႃႈ။ ၸၢမ်ၸၢမ်ၵိၼ်ဢိူဝ်ႈၽူၺ်း ၽႂ်ၽႂ်ၵေႃႈလွမ် တူၺ်းမႅင်းၽိုင်ႈမႃးလွမ် ၼူၵ်ႉဢွၼ်ႇၵေႃႈမႃးလွမ် မႅင်းၽိုင်ႈၵေႃႈမႃးတွမ် ၵိၼ်ၼမ်ႉဝၢၼ်ၸဵမ် ၽႂ်ယႃႇလဵပ်ႈၸမ် ႁိမ်းမီးၵေႃႉသီၶႅၼ်ႇၶႃႈဢေႃႈ။ ၼႃႈ ၵူၼ်းသျႄးၵေႃႈ မီးသွင်သၢမ်ၵေႃႉၼႆႉ မီးၼမ်ၼမ်။ ဢင်းၵိတ်ႉႁဝ်း ၵူတ်းႁူဝ်ၸႂ်ပၼ်ၼႃႈ ၵူတ်းၼိဝ်ႉမိုဝ်းပၼ်ၼႃႈ ၵူတ်းသျႄးပၼ် ဢဝ်ႁိုဝ်ၼႃႈ ၵူႈၵေႃႉၵူႈၸဝ်ႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵူတ်းသျႄးပၼ်ၼမ်ၼမ်ၶႃႈၼေႃႈ ၵူတ်းသျႄးႁႂ်ႈၼမ်ၼမ်။ ဢၼ်ၼႆႉဝႃႈႁိုဝ် ၼူၼ်းႁွမ်ႁႃႉ ၼူၼ်းႁွမ်ႁႃႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လိူၼ်ၸဵင်လိူၼ်ၵမ် မိူဝ်ႈၽွင်းၵတ်း ၵူၼ်းလႄႇၵႆႉပဵၼ်ဝတ်း ႁတ်းသိူမ်ႈၸူးၵၼ် မွႆႈမွၵ်ႇၼမ်ႉၼၢႆးတၼ် မိုတ်ႈၵုမ်ႇလူင်မိူင်း တူၺ်းပုမ်ၶဝ်ႈၵွင်ၽိူင်းၼႆၵေႃႈမီးၼမ်။ ၵူၼ်းထဝ်ႈၶဝ်ၼင်ႈဢွမ်ၽႆး ၵိၼ်ၶဝ်ႈပုၵ်ႇတမ်ႇ။ ဢင်းၵိတ်ႉမႃးထၢမ်ထႅင်ႈၵမ်းဝႃႈ ဢင်းၵိတ်ႉၼႆႉ တႆးတႆးၼႆၶႃႈၼေႃႈ၊ ၼၢင်းပဵၼ်ဢင်းၵိတ်ႉ တႄႉဢဝ်ၸိုဝ်ႈတႆးတႆးၶႃႈ။ ဢၼ်ၼႆႉၶႅမ်ႉၼႃႇၶႃႈ၊ ဢၼ်ၼႆႉၶႅမ်ႉဢႃႈ၊ 924 ၼႆႉၶႅမ်ႉၼႃႇၶႃႈ၊ 924 ၵေႃႈၶႅမ်ႉ။ 798 ၵေႃႈၶႅမ်ႉ၊ 829 ၵေႃႈၶႅမ်ႉၶႃႈၼေႃႈ။ ၶႅမ်ႉတႄႉတႄႉၶႃႈဢေႃႈ။ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ လီတႄႉတႄႉ။ သၢဝ်တႆးၼႆၶႃႈ။ မႂ်ႇသုင်ၶႃႈ။ ပေႃးၶႂ်ႈလႆႈတူဝ်မီးငိုၼ်းၼမ်ၼမ်ၼႆၶႃႈ တေလၢတ်ႈထႅင်ႈၵမ်းၼႃႇ။ 1551 တူဝ်သိုဝ်ႉၸိူင်ႉၼႆၶႃႈ မီးငိုၼ်း 1551၊ 2442၊ 3663၊ 7887 တေလႆႈမီးၼိုင်ႈၵူႈၼႃႇ။ တေလႆႈမီးၼိုင်ႈၵေႃႉၼႆႉ ၼိုင်ႈၵူႈၶႃႈ။ တေလႆႈမီးၼိုင်ႈၵေႃႉၼိုင်ႈၵူႈၶႃႈ ၸိူင်ႉၼႆ 1551 1551 ၶႃႈၼႃႇ။ 2442၊ 3663၊ 7887၊ 5665၊ 4664၊ 9669၊ 5445၊ 2992၊ 2662။ 9559၊ 94 သီႇၼႆႉ လူဝ်ႇယူႇၸွမ်းသွင် ပေႃးႁႂ်ႈၶႅမ်ႉ။ မိူၼ်ၸိူင်ႉၵေႃႉၼႆႉ ၶႅမ်ႉၵႄႈ 924 ၼႆႉ ၶႅမ်ႉၵႄႈၼႆႉ ၸၢႆးဢွင်ႇၼႆႉၼႃႇ။ ဢေႃႈ ဢမ်ႇၸႂ်ႈၸၢႆးဢွင်ႇ ၵၼ်ႇတေႃးၶႃႈ။ ၸၢႆးႁင်ၵေႃႈ မိူၼ်ၵၼ်ၼႆႉ တႆးတႆးဢႃႈ တႆးတႆးၼႆႉ 924 ၼႆႉ ၶႅမ်ႉၵႄႈ။ ၵမ်းၼႆႉ ႁဝ်းမႃးတူၺ်း ၸၢႆးဢွင်ႇ။ ၸၢႆးဢွင်ႇၼႆႉ လႅၵ်ႈမၢႆၽူင်းမႂ်ႇဝႆးဝႆးလႃႈ ပေႃးဝႃႈမၼ်းမီး 76 76 ၼႆႉ ပိူၼ်ႈၸႂ်ႉၶႃႈ။ 76 ၼႆႉ ယႃႇပေၸႂ်ႉလႃးလႃး။ ဢႃႇၸၢၼ်ႇဢႃႇရူမ်ႇလီ ဢႃႇရူမ်ႇလီ ယူႇၵပ်းပီႈၼွင်ႉႁဝ်းၶဝ်ၼႆႉလႄႈ ယူႇၵပ်းပေႃႈမႄႈပီႈၼွင်ႉၶဝ်လႄႈ ဢႃႇရူမ်ႇလီၶႃႈ။ ဢၼ်ၼႆႉၵေႃႈ မႃးထၢမ်ထႅင်ႈဝႃႈ ၸွင်ႇလီၶႃႈၼေႃႈ။ 15512 4427 ၵေႃႈ 12 ၼႆႉ ပိူၼ်ႈဢဝ်ၶႃႈ၊ 12 ၼႆႉ ဢမ်ႇဢဝ်၊ 27 ဢၼ်ၼႆႉၵေႃႈ ဢမ်ႇဢဝ်ၶႃႈ၊ ဢမ်ႇလႆႈ ပိူၼ်ႈၸႂ်ႉၶႃႈ။ 12 ဢမ်ႇလီ၊ 27 ဢမ်ႇလီၼႃႇ၊ ယႃႇပေဢဝ်။ 12 21 ယႃႇပေဢဝ်၊ 13 31 ယႃႇပေဢဝ်၊ 18 81 ယႃႇပေဢဝ်၊ 67 76 ယႃႇပေဢဝ်။ ဝႄႈႁႄႉၵွၼ်ႇ ၵေႃႈႁႃမႂ်ႇၶႃႈ၊ ႁႃမႂ်ႇ ႁႃမႂ်ႇၼေႃႈ၊ ႁႃမႂ်ႇ ႁႃမႂ်ႇထႅင်ႈၶႃႈ။ ၼႆႉၶႃႈၼႃႇ။ 124 423 6637 ၼႃႇ။ ယဝ်ႉၵေႃႈ 887 466 49559။ ၸႂ်ႉဢၼ်တၢင်းလင်ၼႆႉၵႃႈၶႅမ်ႉ၊ ဢၼ်တၢင်းလင်ၼႆႉၶႅမ်ႉ။ 887 466 49559 ဢၼ်ၼႆႉၵႃႈၶႅမ်ႉ ၸႂ်ႉၼႆႉလီၼႃႇ။ ၽူၼ်ၼႆႉၼေႃႈ၊ ၽူၼ် ဢၼ်ၼႆႉလီၶႃႈ။ 936 2863။ ဢူဝ်ႈ ဢၼ်ၼႆႉမီးငိုၼ်းဢၼ်ၼႆႉ၊ ဢၼ်ၼႆႉတႄႉ မီးငိုၼ်းၼႄႈၼွၼ်းၼႃႇ၊ မီးငိုၼ်းတႄႉတႄႉၵမ်းလဵဝ်၊ မီးငိုၼ်းမီးၶမ်းဢၼ်ၼႆႉတႄႉ။ သူမ်ပတ်ႉ လၢႆးသႂ် ဢၼ်ၼႆႉ တုၵ်ႉၶၼႃႇ။ ၸဝ်ႈၸႂ်ႉၸိူင်ႉၼႆတႄႉ ႁႃမႂ်ႇၶႃႈၼႃႇ၊ လႅၵ်ႈမႂ်ႇ လႅၵ်ႈမႂ်ႇၶႃႈ။ ပေႃးဝႃႈမၼ်းမီး 808 လႄႈ 67 ၶႃႈၼေႃႈ၊ ဢၼ်ၼႆႉ ဢမ်ႇလီၸႂ်ႉၶႃႈ၊ ႁႃမႂ်ႇၶႃႈ။ ယွၼ်းသူးႁႂ်ႈသူၸဝ်ႈမီးငိုၼ်းၼမ်ၼမ်၊ ႁႂ်ႈသူၸဝ်ႈပဵၼ်သထေးလူင်၊ ႁႂ်ႈသူၸဝ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈလႆႈပဵၼ်ၵူၼ်းမီး၊ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း၊ ႁႂ်ႈမီးပၢႆးယူႇလီၶႅမ်ႉၶႅမ်ႉ၊ ႁႂ်ႈမီးၼႃႈႁိူၼ်းလီ ၼႃႈႁိူၼ်းႁႂ်ႈမူၼ်းလီ၊ ႁႂ်ႈသူၸဝ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈသူၸဝ်ႈၵႂႃႇသိုဝ်ႉဢၼ်လီလီမၼ်းၸႂ်ႉ၊ ၸႂ်ႉတႃႇၸၢတ်ႈပၢၼ်သူၸဝ်ႈၼၼ်ႉၼႃႇ။ ပေႃးသူၸဝ်ႈၶတ်းၸႂ်ႁင်းၽႂ်ႁင်းမၼ်း မိူဝ်းၼႃႈမႃး ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း ပေႃႈမႄႈပီႈၼွင်ႉႁဝ်း သူၸဝ်ႈတေပဵၼ်ၵူၼ်းမီး ၵႅၼ်ႇၶႅင်မၼ်ႈၵိုမ်းတႄႉတႄႉၶႃႈ။ ဢွၼ်ႇလႅင်းၼႃႇ ဢွၼ်ႇလႅင်းၼႃႇ ပိူၼ်ႈၸႂ်ႉၸိူင်ႉၼႆ လႅၵ်ႈမႂ်ႇၶႃႈ လႅၵ်ႈမႂ်ႇ။ 81 ပိူၼ်ႈၸႂ်ႉ၊ 12 ပိူၼ်ႈၸႂ်ႉ၊ 30 ပိူၼ်ႈၵေႃႈၸႂ်ႉ၊ 02 ပိူၼ်ႈၵေႃႈၸႂ်ႉ။ ႁႃမႂ်ႇၶႃႈ ဢၼ်ၼႆႉႁႃမႂ်ႇၶႃႈ။ ဢွၼ်တၢင်း ႁႃမၢႆၽူင်းမႂ်ႇၶႃႈၼႃႈ။ ၶမ်းလီ မႂ်ႇသုင်ၶႃႈ။ မၢဝ်ႇတႆး မႂ်ႇသုင်ၶႃႈ။ မၢဝ်ႇတႆး မၢဝ်ႇတႆး မႃးယဝ်ႉၶႃႈ။ 3298592။ ဢူဝ်း လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ဢၼ်ၼႆႉတႄႉ လီတႄႉလီဝႃႈ ၵမ်းလဵဝ်ၼႃႈ။ ၸွင်ႇ ဢမ်ႇၸႂ်ႈ ၸွမ်းႁၢဝ် ယိၼ်းၸူမ်းၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ တေလႆႈ 9 မူင်းၶိုင်ႈယဝ်ႉၼေႃႈ ထႅင်ႈ 5 ၼႃးထီးၵူၺ်းၶႃႈ။ မႃးထႅင်ႈယဝ်ႉ 88562556 လီၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ လီတႄႉတႄႉၶႃႈ။ ယိၼ်းၸူမ်းၶႃႈ ဢွၼ်လႅင်း ယိၼ်းၸူမ်းမိူၼ်ၵၼ်ၶႃႈ။ ထႅင်ႈ 5 မိၼိတ်ႉၶႃႈ ထႅင်ႈ 5 မိၼိတ်ႉ တေလႆႈ 9 မူင်းၶိုင်ႈယဝ်ႉ 9 မူင်းၶိုင်ႈၵေႃႈ ပေႃးယဝ်ႉ လႃးတီးသဝၢတ်ႇၵၼ်။ လိုဝ်ႈႁိူဝ်ႉၵွၼ်ႇ လိုဝ်ႈႁိူဝ်ႉၵွၼ်ႇ လိုဝ်ႈႁိူဝ်ႉၵွၼ်ႇ။ ၽူၼ်ၽူၼ် မႂ်ႇသုင်ၶႃႈ။ ၶမ်းလီ ၶမ်းလီ မႂ်ႇသုင်ၶႃႈ။ ၶမ်းလီ 18676 ႁႃမႂ်ႇၼႃႈ ႁႃမၢႆၽူင်းမႂ်ႇၶႃႈၼႃႈ။ ပေႃးတၼ်းတၼ်းၵေႃႈ ႁႃမႂ်ႇၼႃႈ၊ တၼ်းမိူဝ်ႈလႂ်ၵေႃႈ ႁႃတီႈၶႅမ်ႉၶႅမ်ႉ ဢၼ်လီလီမၼ်းၼႃႈ။ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၶႂၼ် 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 မႂ်ႇသုင်ၶႃႈ ပီႈၶႂၼ် မႂ်ႇသုင်ၶႃႈ။ ၵူတ်းႁူဝ်မႄႈမိုဝ်းပၼ် တုင်းသႃႇၼမ်ၼမ် ပီႈၶႂၼ်။ တူၺ်း ၵူတ်းသျႄးပၼ် တင်း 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 ၵူတ်းသျႄး သျႄး ၵူတ်းသျႄး ၵူတ်းႁူဝ်ၸႂ် ဢမ်ႇၸႂ်ႈ ၵူတ်းႁူဝ်မႄႈမိုဝ်း ၵူတ်းႁူဝ်မႄႈမိုဝ်း ၵေႃႈၵူတ်း ဢီႈသင်ၵေႃႈ ၵူတ်းသျႄး။ မႂ်ႇသုင်ၶႃႈ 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 ယိၼ်းၸူမ်းၶႃႈ။ ႁဵတ်းၵေႃႉၵၼ်မႃးႁိုင်ယဝ်ႉ ၵႃႈၼႆႉၵၼ်ၼႃႈ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၸူၵ်ႈလီလၢပ်ႈလီ ႁႂ်ႈလႆႈမီးမၢႆၽူင်းလီ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းႁႃမႂ်ႇၶႃႈ ႁႂ်ႈလႆႈမီးမၢႆၽူင်းလီတႃႇၸႂ်ႉ ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ ႁႂ်ႈမီးငိုၼ်းမီးၶမ်းၼမ်ၼမ်ၵူႈၵေႃႉ ႁႂ်ႈလႆႈပဵၼ်သထေးလူင်ၵူႈၵေႃႉၵေႃႉၶႃႈ။ မႃးထႅင်ႈၵေႃႉၶႃႈ မၢဝ်ႇတႆးၽႃလမ်း မၢဝ်ႇတႆးၽႃလမ်းၼႆႉ ၽႃလမ်း ၽႃလမ်းၼႃႇ။ ဢၼ်ၼႆႉၵေႃႈ 81595916 ပေႃးၸႂ်ႉ ပေႃးၸႂ်ႉ ပေႃးၸႂ်ႉၼႃႇ ပေႃးၸႂ်ႉ။ ဢၼ်ၼႆႉတႄႉ 482700 ဢၼ်ၼႆႉႁႃမႂ်ႇၶႃႈ။ 700 ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ပေႃႈမႄႈပီႈၼွင်ႉၶဝ် ႁႃမႂ်ႇ။ ပေႃးၽႂ်ၶႂ်ႈမီးငိုၼ်းၵေႃႈ သိုဝ်ႉ 1551၊ 2442၊ 3663၊ 7887၊ 289၊ 789၊ 456၊ 46399၊ 46399၊ 463995၊ 7893၊ 2893။ ဢဝ် တွၼ်ႈပၼ်ဢၼ်လီလီ။ ၶႂၼ် ပီႈၶႂၼ်ၵေႃႈမီး 81 ၼႃႇ၊ ပေႃးမီး 81 ၼႆႉ ပႆႇၶႅမ်ႉၶႃႈ ႁႃမႂ်ႇၶႃႈၼႃႇ။ 81 ၼႆႉ ပူပ်းၵၼ်တေႃႇၶႃႈ။ 81 ၼႆႉၼႃႇ 81 ၼႆႉ မိူၼ်ဝႃႈႁဝ်း သဵၼ်ႈတၢင်းႁဝ်းပႆၼႆႉ လပ်းသိင်ႇၽိတ်းၽိတ်းၶႃႈ။ သဵၼ်ႈတၢင်းႁဝ်းတေပႆၵႂႃႇတၢင်းၼႃႈၼႆႉ မၼ်းမီးသၢႆလႅင်းၶႃႈ။ 81 18 ယႃႇပေၸႂ်ႉၶႃႈၼေႃႈ ၼႃႇ။ 81 18 တူဝ်ၼိုင်ႈ ပဵၼ်တႃဝၼ်း၊ တူဝ်ပႅတ်ႇ ပဵၼ်ၸဝ်ႈလႃးႁူၼႃႇ၊ ၽြႃးလႃးႁူ ၸဝ်ႈလႃးႁူၼႃႇ။ မႃးထိုင်ၵေႃႉၶႃႈ။ 9554255။ ဢၼ်ၼႆႉလႄႈဝႃႈ ဢၼု ဢၼူၺ်ႇ ပေႃးၸႂ်ႈၼႃႇ ပေႃးၸႂ်ႈ ၸႂ်ႈၼႆႉ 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 လိူဝ်ၵိၼ်လိူဝ်ၸႂ်ႉဢေႃႈၶႃႈ။ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈဢေႃႈၶႃႈ။ လိူဝ်ၵိၼ်လိူဝ်ၸႂ်ႉ ဢၼ်ၼႆႉၵေႃႈ လိူဝ်ၵိၼ်လိူဝ်ၸႂ်ႉယဝ်ႉၶႃႈ။ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈယဝ်ႉၶႃႈၼေႃႈ။ တူဝ်ႁူၵ်းၼႆႉ ပဵၼ်တၢင်းၵျေႃႇသိူဝ်းၸႂ်၊ တူဝ်ႁူၵ်းၼႆႉ ပဵၼ်တၢင်းမၢၵ်ႈမီး၊ တူဝ်သွင်ၼႆႉ ပဵၼ်ငိုၼ်းသူတ်းသူတ်းၶႃႈ၊ ပဵၼ်ငိုၼ်းသူတ်းသူတ်း။ ပေႃးဝႃႈပဵၼ်ၵူၼ်းၵႃႉ လူဝ်ႇလႆႈငိုၼ်းၵူႈဝၼ်းၵူႈဝၼ်း လူဝ်ႇလႆႈယိပ်းငိုၼ်းၵူႈဝၼ်း လူဝ်ႇလႆႈမီး 6226 4224 ဢၼ်ၼႆႉ ပိူၼ်ႈႁွင်ႉငိုၼ်းသူတ်း။ ၵူၺ်းၵႃႈ ပေႃးဝႃႈၶႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ႁူၵ်းၼႆႉ လူဝ်ႇလႆႈမီး 36 46 56 96 26 16 ၼႃႇ ပဵၼ်ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ ဢၼ်ၼႆႉ 23439897 ၼႃႇ 234 89 ဢမ်ႇၸႂ်ႈၶႃႈ 23439897 ၼႃႇ 23439897။ ၵိၼ်ၼမ်ႉၼမ်ၼမ်ၼႃႇ ၵိၼ်ၼမ်ႉၼမ်ၼမ်လႃႈ။ ၵူဝ်ႇၵူဝ်ႇၼႆႉႁႃႉ ၵူဝ်ႇၵူဝ်ႇႁႃႉ ၵူဝ်ႇၵူဝ်ႇ 68737718 ဢမ်ႇလႆႈၶႃႈ ဢမ်ႇလႆႈၶႃႈ။ 37 ၼႆႉ ပိူၼ်ႈၸႂ်ႉ 3773 ၼႆႉ ဢမ်ႇလီ။ ၸၢင်ႈၺႃး ၵႃးၽႃႇ လူတ်ႉၽႃႇ 1881 ၵေႃႈ ဢမ်ႇလီ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ထုၼ်းလွႆငိုၼ်း ဢူဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈထုၼ်း ပီႈထုၼ်းလွႆငိုၼ်းႁဝ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ပီႈထုၼ်းလွႆငိုၼ်း ၼွၼ်းလိုၵ်ႉၶႃႈၼေႃႈ။ မႂ်ႇသုင်ၶႃႈ ပီႈထုၼ်း ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းမေႃႁၵ်ႉ မေႃႁၵ်ႉၵူၼ်းၵူႈၵေႃႉၶႃႈ မေႃၸွႆႈထႅမ်ၵူၼ်းၵူႈၵေႃႉ ပဵၼ်ၵူၼ်းၸႂ်ၵုသူဝ်ႇ ၸႂ်ပုၼ် ၸႂ်ၵုသူဝ်ႇတႄႉတႄႉၶႃႈ။ မေႃသႂ်ၼႆႁႃႉ မႂ်ႇသုင်ၶႃႈ ပီႈမေႃသႂ် ပီႈမေႃသႂ် တိုၵ်ႉၶဝ်ႈမႃးမႂ်ႇမႂ်ႇ 9 မူင်းၶိုင်ႈ ႁဝ်းတိုၵ်ႉၶဝ်ႈမႃးၶႃႈ ပီႈမေႃသႂ်ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ပေႃးဝႃႈ ၽႂ်လႂ်တေထၢမ်ၵေႃႈ ထၢမ်ၶဝ်ႈမႃးၶႃႈ၊ ပေႃးဢမ်ႇထၢမ်ၵေႃႈ တေလိုဝ်ႈၶႃႈ။ ထၢမ်တူၺ်းဝႃႈ မၢႆၽူင်းႁဝ်း ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၼႃႈ။ ဢၼ်ၼႆႉၵေႃႈ 23879457 ၼႃႈ။ ဢၼ်ၼႆႉၵေႃႈ ၸႂ်ႈလႆႈၶႃႈ ၼႆႉ ၸႂ်ႈလႆႈၼႃႈ။ 57 ယူႇတၢင်းပၢႆၼႆႉၵေႃႈ ဝႆႉသတိ ၶျူပ်းၵႂၢမ်း တင်းၽူႈယႂ်ႇၵူၼ်းလူင်ၼႆႉ ယႃႇပေ ပေႃးတေလၢတ်ႈသင်ၵေႃႈ ၸဵၼ်းၸႃးလီလီၼႃႈ။ ၸဵၼ်းၸႃးလီလီ ဝူၼ်ႉလီလီ ဢဝ်ၸင်ႇၵွႆႈလၢတ်ႈၼႃႈ။ ပေႃးဝႃႈ 57 ၼႆႉ ပဵၼ်ၵူၼ်း ပေႃးပဵၼ်ၵူၼ်းဢမ်ႇလၢတ်ႈၵႂၢမ်း ပေႃးပဵၼ်ၵူၼ်းတီႈတင်းဝၼ်းတင်းဝၼ်း ပိူၼ်ႈထၢမ်သင်ၵေႃႈ ဢမ်ႇတွပ်ႇၼႃႈ။ ပေႃးသိုဝ်ႉမၢႆၽူင်း 57 ၸႂ်ပၼ်ၼႆႉ လၢတ်ႈၵႂၢမ်းလႅတ်းမႃးၵမ်းလဵဝ် မေႃဢုပ်ႇမေႃလၢတ်ႈမႃးၵမ်းလဵဝ် ပေႃးပိူၼ်ႈထၢမ်ၵေႃႈ တွပ်ႇၵမ်းလဵဝ် ပိူၼ်ႈထၢမ်ၵေႃႈ ၵႂႃႇလၢတ်ႈတေႃႇပိူၼ်ႈၵမ်းလဵဝ်ၼႃႈ 57 ၼႆႉၼႃႈ။ ပေႃးၵူၼ်းဢၼ်လႅတ်းလႅတ်းယဝ်ႉၼႆ သမ်ႉၸႂ်ႉ 57 ၼႆ သမ်ႉလႆႈလႆႈသတိၶႃႈ ၵူဝ်ၵႂႃႇထဵင်ပိူၼ်ႈ ၵွပ်ႈပိူဝ်ႈဝႃႈလႅတ်းၼႃႈ လၢတ်ႈၵႂၢမ်းလႅတ်း ဝူၼ်ႉၵေႃႈလႅတ်း လၢတ်ႈၵေႃႈလႅတ်း ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 57 ၵေႃႈ ဝႆႉသတိလီလီ ပေႃးတေလၢတ်ႈသင်ၵေႃႈ ၸဵၼ်းၸႃးလီလီ ၸင်ႇၵွႆႈလၢတ်ႈၼႃႈ ဝူၼ်ႉလီလီ ၸင်ႇၵွႆႈလၢတ်ႈၼႃႈ။ လီယူႇၶႃႈ ၸႂ်ႈလႆႈၶႃႈ။ ထၢမ်တူၺ်းၶႃႈ ထၢမ်တူၺ်းၶႃႈဝႃႈ ထၢမ်တူၺ်းဝႃႈ မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး ၸိူင်ႉၼႆၶႃႈၼေႃႈ။ ပေႃးၸႂ်ႉၵေႃႈ ၸႂ်ႉဢၼ်လီလီမၼ်း၊ ပေႃးဝႃႈၽူင်းၼႆႉ မၼ်းပဵၼ်ဢၼ်ၸွႆႈႁဝ်းၶႃႈ ႁႃငိုၼ်းႁႃၶမ်း လွင်ႈၽၢႆႇၵပ်းသိုပ်ႇလၢတ်ႈတေႃႇၵၼ် လွင်ႈဢုပ်ႇၵၼ် လွင်ႈၸႂ်ထိုင်ၵၼ် ၵပ်းသိုပ်ႇၵၼ် လၢတ်ႈတေႃႇၵၼ် ဢၼ်ႁႃငိုၼ်းလဵင်ႉႁဝ်း ၵူႈဝၼ်းၵူႈဝၼ်းၵေႃႈ ပဵၼ်ၽူင်းၼႆၶႃႈၼေႃႈ။ ၵွပ်ႈဝႃႈၽူင်းၼႆႉ မၼ်းဢယေးယႂ်ႇၼႃႇ လူဝ်ႇလႆႈမီးၽူင်းလီလီ လူဝ်ႇမီးၼမ်ႇပၢတ်ႈၽူင်းလီလီ ၼၼ်ႉလႄႈ ႁႃငိုၼ်းႁႃၶမ်းၵေႃႈလႆႈလီ ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇၶႃႈၼေႃႈ။ ဝၼ်းတိတ်ႉ တေလႆႈၸႂ်ႉမၢႆၽူင်းသင်ၶႃႈ။ ဝၼ်းတိတ်ႉတႄႉ 159 ၶႃႈ။ ဢဝ် 159 ၼႃႇ 5159 ၼႆႉၼႃႇ 5159 4159 6159 9159 ၵူၼ်းဝၼ်းတိတ်ႉ ၸၢႆးဢွၼ်ႇလႅင်းၼႆႉ ၵူၼ်းဝၼ်းဢႃးတိတ်ႉ။ ၵမ်းၼႆႉသမ်ႉ မီးပီႈၼွင်ႉမႃးထၢမ်ဝႃႈ 99556294 လီၶႃႈ လီတႄႉတႄႉၶႃႈ။ ၵမ်းၼႆႉသမ်ႉ ၼူၼ်းႁွမ်ၵေႃႈသမ်ႉမီး 67 ၼေႃႈ။ 67 ၼႆႉ လူဝ်ႇလႅၵ်ႈမႂ်ႇၶႃႈ။ 67 ၼႆႉ ပႆႇလီၶႃႈ။ မၼ်းတုၵ်ႉၶၶႃႈ 67 ၼႆႉၼႃႇ တုၵ်ႉၶၼႃႇၶႃႈ 67 ၼႆႉၼႃႇ။ ၵေႃႈႁႃမႂ်ႇၶႃႈ ႁႃမီးငိုၼ်းမႃးၸႂ်ႉၶႃႈၼေႃႈ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1221 1331 1881 ပိူၼ်ႈၸႂ်ႉၶႃႈၼေႃႈ။ 6776 3773 2772 ပိူၼ်ႈၸႂ်ႉၶႃႈၼေႃႈ ပိူၼ်ႈၸႂ်ႉၶႃႈ။ ၵူဝ်ႇၵူဝ်ႇ ဢူဝ်ႈ ပိူၼ်ႈပဵၼ်တႆးလူးၼႆႉ ၵူဝ်ႇၵူဝ်ႇ မေႃလိၵ်ႈတႆးႁႂ်ႈၶႃႈလူး။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ႁဝ်းယူႇဝႃႈပဵၼ်မၢၼ်ႈၼႆ ႁဝ်းတူၺ်းၸိုဝ်ႈၼႆ ႁဝ်းၸွင်ႇပဵၼ်တႆးၼႃႇ။ ယိၼ်းလီယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းလီယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ပေႃးၽႂ်ၶႂ်ႈမီးငိုၼ်းမီးၶမ်းၼမ်ၼမ်ၵေႃႈ လိူၵ်ႈသိုဝ်ႉတူဝ်မီးငိုၼ်းၼမ်ၼႃႇ။ တူဝ်မီးငိုၼ်းၵေႃႈ မိူၼ်ၼင်ႇလုင်းသြႃႇလၢတ်ႈၼၼ်ႉၶႃႈၼႃႇ။ ဢွၼ်ၵၼ်ထွမ်ႇတူၺ်းလၢႆလၢႆပွၵ်ႈ ဢွၼ်ၵၼ်ထွမ်ႇတူၺ်းၶိုၼ်း ၵူတ်းသျႄးဝႆႉၼႂ်းၶိူင်ႈၽႂ်ၶိူင်ႈမၼ်း ၵႆႉၵႆႉထွမ်ႇတူၺ်း။ ပေႃးမေႃထွမ်ႇ ပေႃးၵႆႉၵႆႉထွမ်ႇ ပေႃးၵႆႉၵႆႉထွမ်ႇၼႆ တေတွင်းၵႂႃႇပွၵ်ႈဢိတ်းပွၵ်ႈဢိတ်းၶႃႈ။ ပေႃးႁဝ်းႁူႉၼႆ ႁဝ်းၵေႃႈႁႃသိုဝ်ႉဢၼ်ၶႅမ်ႉၶႅမ်ႉမႃးၸႂ်ႉၶႃႈၼေႃႈ။ ႁဝ်းလူဝ်ႇၵႆႉႁႃ ပေႃးဢမ်ႇၶႅမ်ႉၵေႃႈ ယႃႇပေသိုဝ်ႉ၊ ပေႃးဢမ်ႇလီၵေႃႈ ယႃႇပေသိုဝ်ႉ။ ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ဝႆႉၸႂ်ၼိမ်ၼိမ်ၼႃႇ၊ ဝူၼ်ႉလွႆးလွႆး ၸဵၼ်းၸႃးလီလီ ၸင်ႇၵွႆႈသိုဝ်ႉ။ ၵွပ်ႈဝႃႈ သိုဝ်ႉမႃးယဝ်ႉ ႁဝ်းလူဝ်ႇၸႂ်ႉတေႃႇၸူဝ်ႈသၢပ်ႇၼႃႇ။ ပေႃးႁဝ်းၸႂ်ႉယဝ်ႉ ႁဝ်းၵေႃႈဢမ်ႇၶႂ်ႈလႅၵ်ႈဢႃႈ။ ပေႃးၼိုင်ႈႁိုင် ၼိုင်ႈဢမ်ႇၶႂ်ႈလႅၵ်ႈၼႃႇ၊ ပေႃးၼိုင်ႈႁိုင် ၼိုင်ႈဢမ်ႇၶႂ်ႈလႅၵ်ႈဢႃႈ။ ပေႃးဝႃႈပိူၼ်ႈႁူႉၸၵ်းၼမ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေလႅၵ်ႈၼိုင်ႈပွၵ်ႈၼႆ ႁဝ်းလူဝ်ႇၸဵၼ်းၸႃးၶႅမ်ႉၶႅမ်ႉ၊ ႁဝ်းလူဝ်ႇဝူၼ်ႉလီလီၼႃႇ။ ၶႅမ်ႉၵူႈတူဝ် လီၵူႈတူဝ် ၸင်ႇၵွႆႈသိုဝ်ႉ။ လီပဵၼ်ၵူႈပဵၼ်ၵူႈ ႁႂ်ႈလီပဵၼ်ၵူႈပဵၼ်ၵူႈ၊ ႁူဝ်ၵေႃႈလီ ႁၢင်ၵေႃႈလီ ၵၢင်ၵေႃႈလီ၊ လီတင်း 10 တူဝ် ၸင်ႇၵွႆႈသိုဝ်ႉ။ မိူၼ်ၼင်ႇႁူဝ်ၸႂ်မၼ်းၼႃႇ ပဵၼ်ၵၢင်မၼ်း၊ တၢင်းလင်ၼႆႉ ပိူၼ်ႈႁွင်ႉဝႃႈ ပၢႆၼႆႉ ပဵၼ်ၵွၵ်းႁူဝ်မၼ်း၊ ၼႂ်းၵၢင်ပဵၼ်ႁူဝ်ၸႂ်မၼ်း၊ ငဝ်ႈမၼ်းပဵၼ်တိၼ်မၼ်းၼႆႉၼႃႇ။ ပေႃးပဵၼ်ၵူၼ်းၵေႃႉၵေႃႈ တိၼ်ၵေႃႈလီ ႁူဝ်ၸႂ်ၵေႃႈလီ ၵွၵ်းႁူဝ်ၵေႃႈလီ ႁဵတ်းၸိူင်ႉၼၼ်ၼႃႇ။ ႁႂ်ႈလီၵူႈတီႈၶႃႈ၊ တေလႆႈမၢၵ်ႈမၢၵ်ႈမီးမီး မီးငိုၼ်းမီးၶမ်းၼမ်ၼမ်။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၸဝ်ႈၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢႆးထုၼ်းတႆး ဢၼ်ၼႆႉ ၶဝ်ထၢမ်ၶဝ်ႈမႃး မိူဝ်ႈလဵဝ်ၼႆႉ လီၶႃႈၼႃႇ။ 7869 ၼႆႉ လီၶႃႈ။ ဢၼ်ထႅင်ႈၵေႃႉၵေႃႈ 3651459 ဢၼ်ၼႆႉ လီၶႃႈ။ 1549 ၼႆႉ လီၶႃႈၼေႃႈ။ ယိၼ်းလီၶႃႈ ယိၼ်းၸူမ်းၶႃႈ တီႈၶဝ်ႈမႃးတူၺ်း လႄႈ တီႈၶဝ်ႈမႃးထၢမ်။ ၶွပ်ႈၸႂ်ၵူႈၵေႃႉၶႃႈ ယိၼ်းၸူမ်းၵူႈၵေႃႉ ၶွပ်ႈၶုၼ်းၵူႈၵေႃႉၶႃႈ ၶွပ်ႈၶုၼ်းၶႃႈ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။